မႂ်ႇသုင်ၶႃႈ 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 မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉၵူႈၵူၼ်းၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ ၶႃႈသြႃႇၶူးမိူင်းလီၶႃႈ။ မိူဝ်ႈပႆႇတူၺ်းမၢႆၽူင်း ၶႃႈတေသွၼ်ၵႃႇထႃႇပုၵ်ႈၼိုင်ႈ။ ၵႃႇထႃႇၼႆႉ လူဝ်ႇလွတ်ႈၵူႈၵေႃႉၼႃႇ၊ ၵႃႇထႃႇၼႆႉ လူဝ်ႇလွတ်ႈၵူႈၵေႃႉ၊ ပဵၼ်ၵႃႇထႃႇၸဝ်ႈလီၽီမျၢတ်ႈ ပႂ်ႉပႃးတူဝ်ၶိင်းႁဝ်း၊ ၵႃႇထႃႇၶုၼ်သိၵျႃး ၶုၼ်ၽီၶုၼ်သၢင် ၸဝ်ႈလီၽီမျၢတ်ႈ ပႂ်ႉပႃးတူဝ်ႁဝ်းတႃႇသေႇ။ ပေႃးႁဝ်းၶႂ်ႈထၢမ်သင် ႁဝ်းၵေႃႈ ၼင်ႈသမႃႇထိ ထၢမ်လႆႈ။ ပေႃးႁဝ်းၶႂ်ႈလၢတ်ႈတေႃႇ ႁဝ်းၵေႃႈ ၼင်ႈၼိမ်ၼိမ် ၼင်ႈသမႃႇထိ လၢတ်ႈတေႃႇလႆႈ။ ပေႃးႁဝ်းၶႂ်ႈႁူႉသင် ႁဝ်းၵေႃႈ ၼင်ႈသမႃႇထိ ယဝ်ႉၵေႃႈ ထၢမ်လႆႈ ထၢမ်လႆႈ ဢုပ်ႇလႆႈ လၢတ်ႈတေႃႇလႆႈ၊ ထၢမ်ၽီလႆႈ လၢတ်ႈတေႃႇၽီလႆႈ ဢုပ်ႇၽီလႆႈ။ တေလႆႈႁဵတ်းၸိူင်ႉႁိုဝ် တေလႆႈႁဵတ်းၸိူင်ႉႁိုဝ် တေလႆႈလၢတ်ႈၸိူင်ႉႁိုဝ် တေပဵၼ်ႁိုဝ် ၶႂ်ႈႁူႉၸိူင်ႉႁိုဝ် ၼင်ႈသမႃႇထိလီလီ ၼင်ႈတူဝ်သိုဝ်ႈသိုဝ်ႈ ၼင်ႈတူဝ်သိုဝ်ႈသိုဝ်ႈ။ ပေႃးမီးသမႃႇထိယဝ်ႉၵေႃႈ ထၢမ်တူၺ်း လၢတ်ႈတေႃႇၽီလႆႈ ဢုပ်ႇၽီလႆႈ။ ၶႂ်ႈဢုပ်ႇမိူဝ်ႈလႂ်ၵေႃႈဢုပ်ႇ ၶႂ်ႈလၢတ်ႈတေႃႇမိူဝ်ႈလႂ်ၵေႃႈလၢတ်ႈလႆႈၼႃႇ။ ၵႃႇထႃႇ ပဵၼ်ၵႃႇထႃႇလီ ၵႃႇထႃႇလၢတ်ႈတေႃႇ ၸဝ်ႈလီၽီမျၢတ်ႈ ၵႃႇထႃႇလၢတ်ႈတေႃႇၽီ ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၶုၼ်သိၵျႃး ၶုၼ်ၽီ ၶုၼ်ၽီလူင်သီႇၸဝ်ႈ တတ်ႉတရတ်ႉထ ၸဝ်ႈၼိုင်ႈ၊ ဝိရူႇရၵ ၸဝ်ႈၼိုင်ႈ၊ ဝိရူႇပၵ်ႉၶ ၸဝ်ႈၼိုင်ႈ၊ ၸဝ်ႈၵုဝေႇရ ၸဝ်ႈၼိုင်ႈ။ ၵႃႇထႃႇလၢတ်ႈတေႃႇ ၸဝ်ႈလီၽီမျၢတ်ႈ လွတ်ႈၵူႈဝၼ်း လွတ်ႈတႃႇသေႇ လွတ်ႈၸပ်းသူပ်းဝႆႉ တွင်းဝႆႉ ပဵၼ်ၵႃႇထႃႇလီ။ သႃႇထုၶႃႈ သႃႇထု သႃႇထု။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဢုင်ႇ ဢႁမ်ႇ ၽၼ်ႇတေႇ ဢေႇၵ ပုၵ်ႉၵလိ ၼႃႇမမ်ႇ ပႃႇရိသုတ်ႉထိယႃႇ သပ်ႉပႃႇ ဢပတ်ႉတိယေႃး ဢႃႇရေႃးၸယႃႇမိ။ ဢုင်ႇ ဢႁမ်ႇ ၽၼ်ႇတေႇ ဢေႇၵ ပုၵ်ႉၵလိ ၼႃႇမမ်ႇ ပႃႇရိသုတ်ႉထိယႃႇ သပ်ႉပႃႇ ဢပတ်ႉတိယေႃး ဢႃႇရေႃးၸယႃႇမိ။ ဢုင်ႇ ဢႁမ်ႇ ၽၼ်ႇတေႇ ဢေႇၵ ပုၵ်ႉၵလိ ၼႃႇမမ်ႇ ပႃႇရိသုတ်ႉထိယႃႇ သပ်ႉပႃႇ ဢပတ်ႉတိယေႃး ဢႃႇရေႃးၸယႃႇမိ။ ဢႃႇရေႃးၸလႆႈ ဢႃႇရေႃး ဢႃႇရေႃးၼႃႇ ဢႃႇရေႃးၸယႃႇမိ။ ဢုင်ႇ ဢႁမ်ႇ ၽၼ်ႇတေႇ ဢေႇၵ ပုၵ်ႉၵလိ ၼႃႇမမ်ႇ ပႃႇရိသုတ်ႉထိယႃႇ သပ်ႉပႃႇ ဢပတ်ႉတိယေႃး ဢႃႇရေႃးၸယႃႇမိ။ လွတ်ႈၸဵတ်းၵမ်းၼေႃႈ။ ဢုင်ႇ ဢႁမ်ႇ ၽၼ်ႇတေႇ ဢေႇၵ ပုၵ်ႉၵလိ ၼႃႇမမ်ႇ ပႃႇရိသုတ်ႉထိယႃႇ သပ်ႉပႃႇ ဢပတ်ႉတိယေႃး ဢႃႇရေႃးၸယႃႇမိ။ ဢုင်ႇ ဢႁမ်ႇ ၽၼ်ႇတေႇ ဢေႇၵ ပုၵ်ႉၵလိ ၼႃႇမမ်ႇ ပႃႇရိသုတ်ႉထိယႃႇ ဢပတ်ႉတိယေႃး ဢႃႇရေႃးၸယႃႇမိ။ ဢုင်ႇ ဢႁမ်ႇ ၽၼ်ႇတေႇ ဢေႇၵ ပုၵ်ႉၵလိ ၼႃႇမမ်ႇ ပႃႇ ပႃႇရိသုတ်ႉထိယႃႇ သပ်ႉပႃႇ ဢပတိယေႃး ဢႃႇရေႃးၸယႃႇမိ။ ဢၼ်ၼႆႉပဵၼ်ပုၵ်ႈၼႃႇ။ ၵေႃႈၼႂ်းပုၵ်ႈထီႉသွင် ပုၵ်ႈထီႉသွင်သမ်ႉ ပုၵ်ႈထီႉသွင်ၼႆႉ ၵႃႇထႃႇတူဝ်ႁၢႆ ၵႃႇထႃႇႁၢႆတူဝ်။ ပေႃးလွတ်ႈဢဝ်ၵေႃႈ ပိူၼ်ႈႁၼ်ႁဝ်း ပေႃးလွတ်ႈဢဝ် ပိူၼ်ႈႁၼ်ႁဝ်း ပိူၼ်ႈႁၼ်တူဝ်ႁဝ်းၼႃႇ။ ပေႃးႁဝ်းလွတ်ႈၵႃႇထႃႇၼႆ ၽႂ်ဢမ်ႇႁၼ်ႁဝ်း ႁဝ်းတေႁၼ်ပိူၼ်ႈၼႃႇ ပိူၼ်ႈႁၼ်ႁဝ်းၼႃႇ။ ၵႃႇထႃႇတူဝ်ႁၢႆ ၵႃႇထႃႇႁၢႆတူဝ်။ ဢၼ်ၼႆႉပဵၼ်ပုၵ်ႈထီႉသွင်ဢႃႈ ၵႃႇထႃႇႁၢႆတူဝ် ၵႃႇထႃႇတူဝ်ႁၢႆ။ ပေႃးႁဝ်းလွတ်ႈဢဝ် ပိူၼ်ႈႁၼ်ႁဝ်း။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ယထႃႇ ၵႃႇၵေႇႁိ ၼႃႇမႃႇ မမေႇဝ ဢႃႇဝိ ပႃႇရိ တင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇ တသ မဵတ်ႉသ ရႃႇၸႃႇ ယထႃႇ ၵႃႇၵေႇႁိ ၼႃႇမႃႇ မမေႇဝ ဢဝိ ဝႃႇရိ တင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇ တသ မဵတ်ႉသ ရႃႇၸႃႇ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ယထႃႇ ၵႃႇၵေႇႁိ ၼႃႇမႃႇ မမေႇဝ ဢဝိ ဝႃႇရိ တင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇ တသ ဢေႇၵႃႇ တသ ဢေႇၵႃႇ တသ မဵတ်ႉသ ရႃႇၸႃႇ သၢမ်ၵမ်းဢႃႈ။ တေပေႃးသတေဝႃႈ ၸဵတ်းၵမ်းၼႃႇ တႅမ်ႈဝႆႉၼႃႇ။ ယထႃႇ ၵႃႇၵေႇႁိ ၼႃႇမႃႇ မမေႇဝ ဢဝိ ဝႃႇရိ တင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇ တသ မဵတ်ႉသ ရႃႇၸႃႇ။ ယထႃႇ ၵႃႇၵေႇႁိ ၼႃႇမႃႇ မမေႇဝ ဢဝိ ဝႃႇရိ တင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇ တသ မဵတ်ႉသ ရႃႇၸႃႇ။ ယထႃႇ ၵႃႇၵေႇႁိ ၼႃႇမႃႇမမေႇဝ ဢဝိဝႃႇလိတင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇတသ မဵတ်ႉသရႃႇၸႃႇ။ ယထႃႇ ၵႃႇၵေႇႁိ ၼႃႇမႃႇမမေႇဝ ဢဝိဝႃႇလိတင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇတသ မဵတ်ႉသရႃႇၸႃႇ။ ယထႃႇ ၵႃႇၵေႇႁိ ၼႃႇမႃႇမမေႇဝ ဢဝိဝႃႇလိတင်ႇၶေႃး ၽႃႇဝမ်ႇ သပ်ႉပေႇ သီႇသေႇ ဢေႇၵႃႇတသ မဵတ်ႉသရႃႇၸႃႇ။ ပဝ်ႇတိၵ်းတိၵ်းဢႃႈ ပဝ်ႇတိၵ်းတိၵ်း ပဝ်ႇတိၵ်းတိၵ်းဢႃႈ တူဝ်ႁၢႆၼႃႇ ၵႃႇထႃႇတူဝ်ႁၢႆ ၵႃႇထႃႇႁၢႆတူဝ်။ ၼင်ႇႁိုဝ်တေဢမ်ႇသမ်ႉၵၼ်ၼႃႇ လုင်းသြႃႇႁေႃးၵႂႃႇပုၵ်ႈလႂ်ၵေႃႈ တေမၢႆဝႆႉ မၢႆဝႆႉ။ ၵူၺ်းၵႃႈ ၵႃႇထႃႇၼႆႉ မီးပဵၼ် 5000 ပုၵ်ႈၼႃႇ တေႁေႃးဢွၵ်ႇမႃး ဝၼ်းသွင်သၢမ်ပုၵ်ႈ ပၼ်ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈတႅမ်ႈဝႆႉ မၢႆဝႆႉ တေၵေႃႈ ဢဝ်လွတ်ႈၵၼ်ၼႃႇ ဢဝ်လွတ်ႈၸပ်းတူဝ်ၸပ်းၶိင်း ပဵၼ်ၶူဝ်းသွင်ႇလီၼႃႇ ပဵၼ်ၶူဝ်းသွင်ႇလီ။ ၵမ်းၼႆႉ ပုၵ်ႈထီႉသၢမ် ပုၵ်ႈထီႉသၢမ်ၼႆႉ ၵႃႇထႃႇၼႃႈၵၢၼ်ဢွင်ႇမၢၼ် ၵႃႇထႃႇၼႃႈၵၢၼ်ဢွင်ႇမၢၼ် ၵႃႇထႃႇၼႃႈၵၢၼ်ဢွင်ႇမၢၼ်။ ပေႃးလွတ်ႈၵႃႇထႃႇၼႆႉ လွတ်ႈၵူႈဝၼ်းၵူႈဝၼ်းၼႆႉ ႁဵတ်းၵၢၼ်သင်ၵေႃႈ ဢွင်ႇၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ပေႉပိူၼ်ႈၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ယဝ်ႉတူဝ်ႈၵူႈမဵဝ်း၊ ႁဵတ်းၵၢၼ်သင်ၵေႃႈ ဢွင်ႇဝၼ်းလႂ်ဝၼ်းၼၼ်ႉ ဢွင်ႇဝၼ်းလႂ်ဝၼ်းၼၼ်ႉ ယဝ်ႉတူဝ်ႈဝၼ်းလႂ်ဝၼ်းၼၼ်ႉ ၶႅမ်ႉလႅပ်ႈဝၼ်းလႂ်ဝၼ်းၼၼ်ႉ ၶႅမ်ႉလႅပ်ႈၵူႈမဵဝ်း ဝၼ်းလႂ်ဝၼ်းၼၼ်ႉ ပဵၼ်ၵႃႇထႃႇလီတႄႉတႄႉၼႃႇ။ ၵႃႇထႃႇၼႆႉ ၸဝ်ႈသြႃႇလူင်ၶဝ်ၸဝ်ႈ ဢၼ်ပဵၼ်ၸိုဝ်ႈသဵင်လိုဝ်းလင် တူဝ်ႈဝၢၼ်ႈတူဝ်ႈမိူင်းၼႆႉ ပိူၼ်ႈလွတ်ႈၵူႈဝၼ်းၼႃႇ ပဵၼ်ၵႃႇထႃႇ ယဝ်ႉၸွမ်းဝၼ်းလႂ်ဝၼ်းၼၼ်ႉ ပဵၼ်ၵႃႇထႃႇယဝ်ႉတူဝ်ႈလီငၢမ်း ၸွမ်းဝၼ်းလႂ်ဝၼ်းၼၼ်ႉ။ ႁဵတ်းသင်ၵေႃႈ ယဝ်ႉတူဝ်ႈၵမ်းလဵဝ်၊ ႁဵတ်းသင်ၵေႃႈ ဢွင်ႇၵမ်းလဵဝ်၊ ႁဵတ်းသင်ၵေႃႈ မၢၼ်ၵမ်းလဵဝ်၊ ႁဵတ်းသင်ၵေႃႈ ဢွင်ႇမႅင်ႇၵမ်းလဵဝ်၊ ႁဵတ်းသင်ၵေႃႈ ဢွင်ႇပေႉပိူၼ်ႈၵမ်းလဵဝ်ၼႃႇ။ ၵႃႇထႃႇပုၵ်ႈထီႉသၢမ်ၼႆႉ ၶႅမ်ႉထူၼ်ႈ ၶႅမ်ႉၵူႈပုၵ်ႈဢႃႉ ၶႅမ်ႉၵူႈဢၼ်ဢႃႉ လီၵူႈဢၼ်ဢႃႉ။ ၵူၺ်းၵႃႈ ပုၵ်ႈၼႆႉတႄႉ ၸဝ်ႈသြႃႇႁဝ်းလွတ်ႈ ႁဝ်းၵေႃႈလွတ်ႈဢႃႉ ၵႃႇထႃႇပုၵ်ႈၼႆႉၼႃႇ ၶႅမ်ႉတႄႉ။ ၵႃႇထႃႇ သပ်ႉပသိတ်ႉထိ ၸေႇယမင်ႇၵလံ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၵႃႇထႃႇလီၶႃႈ။ ဢိသၼ်ႇတေႃး သႃႇသပၵပေႇ ၸင်ႇၵမတိ ဢိတေႃး ၸိတေႃး ဢိသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ၼႃႇ တႅမ်ႈဝႆႉၼႃႇ တေလွတ်ႈၸဵတ်းၵမ်းဢႃႉ။ ဢိသၼ်ႇတေႃး သႃႇသပၵပေႇ ၸင်ႇၵမတိ ဢိတေႃး ၸိတေႃး ဢိသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိၵ်ႉသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ၵၼ်ႇတေႃးၶႃႈ။ ဢိသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိၵ်ႉသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိၵ်ႉသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိၵ်ႉသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိၵ်ႉသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ဢိသၼ်ႇတေႃး သႃႇသ ပ ၵပ်ႉပေႇ ၸင်ႇၵမတိ။ ဢိတေႃး ၸိတေႃး ဢိၵ်ႉသၼ်ႇတေႃး ၸၵ်ႉၵဝႃႇလမိ ဢတ်ႉတၽႃႇဝေႇၼ သႃႇတယိ။ ၼႃႇ ဢၼ်ၼႆႉပဵၼ်ပုၵ်ႈထီႉသၢမ်။ ၵႃႇထႃႇလီၵူႈမဵဝ်း ၵႃႇထႃႇဢွင်ႇၵူႈမဵဝ်း ႁဵတ်းသင်ၵေႃႈဢွင်ႇၵူႈမဵဝ်း ႁဵတ်းသင်ၵေႃႈပေႉပိူၼ်ႈၵူႈမဵဝ်း။ ၵႃႇထႃႇပဝ်ႇၶူဝ်းသွင်ႇ ၵႃႇထႃႇပဝ်ႇၶူဝ်းသွင်ႇ ပဝ်ႇဢၼ်လႂ်ၵေႃႈ ဢၼ်ၼၼ်ႉပဵၼ်ၶူဝ်းသွင်ႇႁဝ်းယဝ်ႉ။ ပဝ်ႇဢၼ်မီးၼႂ်းမိုဝ်းႁဝ်းၼႆႉ ပဝ်ႇႁဝ်းပဵၼ်ၶူဝ်းသွင်ႇႁဝ်း မၼ်းတေၸွႆႈႁဝ်းၵူႈမဵဝ်းဢႃႉ ၼႃႇ။ ပဝ်ႇဢၼ်မီးၼႂ်းမိုဝ်းႁဝ်းၼႆႉ ပဝ်ႇႁင်းၵေႃႈလႆႈ ပဝ်ႇဢၼ်ၼႆႉၵေႃႈလႆႈ ပဝ်ႇႁဝ်းပဵၼ်ၶူဝ်းသွင်ႇ ပဝ်ႇၽူင်းႁဝ်းၼႆႉၵေႃႈလႆႈ ပေႃးဝႃႈၽူင်းမီးၼႂ်းမိုဝ်းႁဝ်း ပဝ်ႇၽူင်းႁဝ်းၼႆႉ ႁႂ်ႈပဵၼ်ၶူဝ်းသွင်ႇၵေႃႈလႆႈ ၼႃႇ။ ပဝ်ႇ 21 ၵမ်း ပဝ်ႇၽူင်းႁဝ်းၵေႃႈလႆႈ ပဝ်ႇၵွင်ႈႁဝ်းၵေႃႈလႆႈ ပဝ်ႇသိူဝ်ႈႁဝ်းၵေႃႈလႆႈ ပဝ်ႇမၢၵ်ႇႁူဝ်ႁဝ်းၵေႃႈလႆႈ ပဝ်ႇႁင်းၵေႃႈလႆႈ တီႈယူႇၸပ်းတူဝ်ႁဝ်းၼႃႇ ပဝ်ႇ 21 ၵမ်း ပဝ်ႇၵူႈဝၼ်းၼႃႇ။ ပေႃးပဝ်ႇၼႆႉၼႃႇ ဢႃႇမၢၵ်ႇၶၢမ်ႇ ၼႆႉ ယုၵ်ႉမိုဝ်းၼိဝ်ႉ ယုၵ်ႉၼိဝ်ႉမိုဝ်း ဢႃႇမၢၵ်ႇၶၢမ်ႇ ဢႃႇမၢၵ်ႇၶၢမ်ႇ လီ လီတႄႉတႄႉ ယုမ်ႇပေႃးသႃႇမိူင်းလီလႃႈ။ ပေႃးၽႂ်ပဝ်ႇ 21 ၵမ်းၼႆႉၼႃႇ လီၵူႈမဵဝ်း လီၵူႈမဵဝ်း လီၵူႈမဵဝ်း။ ၵႃႇထႃႇလီ ဢမ်ႇတွင်ႈဢုပ်ႇၼမ် ပေႃးၽႂ်ၸႂ်ႉ မၼ်းတေႁၼ်ၽွၼ်းလီၵႄႈၼႃႇ။ Namo tassa bhagavato arahato sammāsambuddhassa. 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 ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု မင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ဢုင်ႇ ပထဝီႇ ပရသုင်ႇတရီႇ သပ်ႉပၺု ပေႃးထိမၼ်ႇတရမ်ႇ ဢသင်ႇၶေႇယမ်ႇ မႃႇရသေႇၼမ်ႇ ၸေႇယေႃး ၸေႇယတု သပ်ႉပမင်ႇၵလမ်ႇ။ ၵႃႇထႃႇလီၶႃႈ၊ ၵႃႇထႃႇလီတႄႉတႄႉ။ ၵႃႇထႃႇႁွင်ႉၽီမႃးလၢတ်ႈတေႃႇၼႃႇ၊ ၵႃႇထႃႇႁွင်ႉၽီမႃးလၢတ်ႈတေႃႇ၊ လၢတ်ႈတေႃႇၽီတီႈလႂ်ၵေႃႈလႆႈ၊ ႁွင်ႉၽီမႃးလၢတ်ႈတေႃႇမိူဝ်ႈလႂ်ၵေႃႈလႆႈ။ ဢၼ်ၼႆႉပဵၼ်ပုၵ်ႉထီႉႁႃႈ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. လွတ်ႈၵူႈဝၼ်းၼႃႇ၊ လွတ်ႈၵူႈဝၼ်း၊ လွတ်ႈၵူႈဝၼ်း၊ လွတ်ႈၼမ်ၼမ်။ Sīlaṃ pāletu maṃ buddho dhammo rakkhattu mānase saṅgho dhātu sukhaṃ sabbe devā မႃႇၼိၼ်ႇတု မမ်ႇ သတ်ႉတႃႇ။ သီႇလမ်ႇ ပႃႇလဵၼ်ႇတု မမ်ႇ ပုတ်ႉထေႃး ထမ်ႇမေႃး ရမတု မႃႇၼသေႇ သင်ႇၶေႃး ထႃႇတု သုၶမ်ႇ သပ်ႉပေႇ တေႇဝႃႇ မႃႇၼိၼ်ႇတု မမ်ႇ သတ်ႉတႃႇ။ သီႇလမ်ႇ ပႃႇလဵၼ်ႇတု မမ်ႇ ပုတ်ႉထေႃး ထမ်ႇမေႃး ရမတု မႃႇၼသေႇ သင်ႇၶေႃး ထႃႇတု သုၶမ်ႇ သပ်ႉပေႇ တေႇဝႃႇ မႃႇၼိၼ်ႇတု မမ်ႇ သတ်ႉတႃႇ။ သီႇလမ်ႇ ပႃႇလဵၼ်ႇတု မမ်ႇ ပုတ်ႉထေႃး ထမ်ႇမေႃး ရမတု မႃႇၼသေႇ သင်ႇၶေႃး ထႃႇတု သုၶမ်ႇ သပ်ႉပေႇ တေႇဝႃႇ မႃႇၼိၼ်ႇတု မမ်ႇ သတ်ႉတႃႇ။ သီႇလမ်ႇ ပႃႇလဵၼ်ႇတု မမ်ႇ ပုတ်ႉထေႃး ထမ်ႇမေႃး ရမတု မႃႇၼသေႇ သင်ႇၶေႃး ထႃႇတု သုၶမ်ႇ သပ်ႉပေႇ တေႇဝႃႇ မႃႇၼိၼ်ႇတု မမ်ႇ သတ်ႉတႃႇ။ သီႇလမ်ႇ ပႃႇလဵၼ်ႇတု မမ်ႇ ပုတ်ႉထေႃး ထမ်ႇမေႃး ရမတု မႃႇၼသေႇ သင်ႇၶေႃး ထႃႇတု သုၶမ်ႇ သပ်ႉပေႇ တေႇဝႃႇ မႃႇၼိၼ်ႇတု မမ်ႇ သတ်ႉတႃႇ။ သီႇလမ်ႇ ပႃႇလဵၼ်ႇတု မမ်ႇ ပုတ်ႉထေႃး ထမ်ႇမေႃး ရမတု မႃႇၼသေႇ သင်ႇၶေႃး ထႃႇတု သုၶမ်ႇ သပ်ႉပေႇ တေႇဝႃႇ မႃႇၼိၼ်ႇတု မမ်ႇ သတ်ႉတႃႇ။ ၼႆႉ ၵဝ်ႈ ၸဵတ်းၵမ်းဢဝ်ဢႃႈ၊ လၢတ်ႈၸဵတ်းၵမ်းႁေ လၢတ်ႈၼမ်ၼမ်ဢႃႈ၊ လၢတ်ႈၼမ်ၼမ်ႁေ လၢတ်ႈတေႃႇၽီလႆႈၼႃႈ၊ လၢတ်ႈၼမ်ၼမ်ဢႃႈ လၢတ်ႈတေႃႇၽီလႆႈ၊ ဢုပ်ႇၽီလႆႈ၊ ႁွင်ႉၽီမႃး လၢတ်ႈတေႃႇလႆႈၼႃႈ။ ၶႂ်ႈႁူႉသင် ၶႂ်ႈႁဵတ်းၸိူင်ႉႁိုဝ်ၼႃႈ။ ၵႃႇထႃႇ ၵႃႇထႃႇသီႇတူဝ် ၵႃႇထႃႇသီႇတူဝ် ဢၼ်ၼႆႉပဵၼ်ၵႃႇထႃႇမဵတ်ႉတႃႇလီ ၵႃႇထႃႇသီႇတူဝ် ၵရၼီႇယ ၵႃႇရ ၵရၼီႇယ ၵႃႇရ မီးႁူၵ်းတူဝ်ၼႆႉ မီးႁူၵ်းတူဝ် ၵႃႇရ ၵရၼီႇယ ၵႃႇရ တႄႉမီးႁူၵ်းတူဝ် ၼႂ်းၵႃႇထႃႇႁူၵ်းတူဝ်ၼေႃႈ ဝႃႈတႃႇသေႇၼႃႇ တႅမ်ႈသႂ်ႇတီႈဢၼ်ႁဝ်းယိပ်းၼၼ်ႉ တႅမ်ႈသႂ်ႇတီႈၽူင်းႁဝ်းၵေႃႈလႆႈ တႅမ်ႈသႂ်ႇတီႈၽူင်းႁဝ်းၵေႃႈလႆႈ တႅမ်ႈသႂ်ႇတီႈမၢၵ်ႇႁူဝ်ႁဝ်းၵေႃႈလႆႈ တႅမ်ႈသႂ်ႇတီႈၵွင်ႁဝ်းၵေႃႈလႆႈ တႅမ်ႈသႂ်ႇတီႈၶူဝ်းသွင်ႇႁဝ်းၵေႃႈလႆႈ ဢၼ်ႁဝ်းယိပ်းၼၼ်ႉ လႆႈၵူႈမဵဝ်း။ ၵရၼီႇယ ၵႃႇရ မီးႁူၵ်းတူဝ်တႄႉ။ သႂ်ႇပႃးဢုင်ႇ မီးၸဵတ်းတူဝ် သႂ်ႇပႃးဢုင်ႇ ဢုင်ႇ ၵရၼီႇယ ၵႃႇရ။ ဢုင်ႇ ၵရၼီႇယၵႃႇရ ဢုင်ႇ ၵရၼီႇယၵႃႇရ။ ဢၼ်ၼႆႉ မီးႁူၵ်းတူဝ် ၸဵတ်းတူဝ် ပႃးဢုင်ႇၼႃႇ။ ၵႃႇထႃႇငၢႆႈငၢႆႈ ဢုင်ႇ ၵရၼီႇယၵႃႇရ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 ။ ဢၼ်ၼႆႉ ၵႃႇထႃႇမဵတ်ႉတႃႇ။ ၵမ်းၼႆႉၶႃႈ ၵႃႇထႃႇဢဝ်တူဝ်လွတ်ႈ ၵႃႇထႃႇဢဝ်တူဝ်လွတ်ႈ ဝႃႈၵႂႃႇဝႃႈမႃး ႁဵတ်းၼႆၵူၺ်း ဝႃႈၵဝ်ႈၵမ်းၼႃႇ။ ဢုင်ႇ ဢိသျႂႃႇသု သုသျႂႃႇဢိ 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 ဢုင်ႇ ဢိသျႂႃႇသု သုသျႂႃႇဢိ။ ၵႃႇထႃႇဢဝ်တူဝ်လွတ်ႈ ပေႃးဢမ်ႇတၼ်းလွတ်ႈ ထၢင်ႇၵေႃႈလွတ်ႈၼႆၵေႃႈ ဢဝ်တူဝ်လွတ်ႈ။ ၵႃႇထႃႇၵရၼီႇယၼႆႉ မၼ်းပဵၼ်ၵႃႇထႃႇမဵတ်ႉတႃႇလူင်။ ၵႃႇထႃႇဢၼ်ႁွင်ႉဝႃႈ ဢိသျႂႃႇသု သုသျႂႃႇဢိ မၼ်းပဵၼ်ၵႃႇထႃႇ ဢိတိပိသေႃး ပိၼ်ႈၽူၼ်၊ သၵ်ႉၶျႃႇတေႃး ပိၼ်ႈၽူၼ်၊ သုပတိပၼ်ႇၼေႃး ပိၼ်ႈၽူၼ်ၵူၺ်း။ ဢိၼႆၵေႃႈ ဢိတိပိသေႃးၼၼ်ႉ၊ သျႂႃႇၼႆၵေႃႈ သၵ်ႉၶျႃႇတေႃးၼၼ်ႉ၊ သုၼႆၵေႃႈ သုပတိပၼ်ႇၼေႃးၼႃႇ။ ၽြႃး တြႃး သင်ႇၶႃႇ ပေႃးဝႃႈပိၼ်ႈၽူၼ်ႁႂ်ႈ သုသျႂႃႇဢိၼႆၵေႃႈ မၼ်းပွင်ႇဝႃႈပိၼ်ႈၽူၼ်ၼေႃႈၼႃႇ။ ပဵၼ်သၵ်ႉၶျႃႇတေႃး ပဵၼ်သုပတိပၼ်ႇၼေႃး ပဵၼ်ဢိတိပိသေႃးၼႃႇ။ မၼ်းပဵၼ်ဢိတိပိသေႃးၼႃႇ ပဵၼ်သၵ်ႉၶျႃႇတေႃး ပဵၼ်သုပတိပၼ်ႇၼေႃး ႁဵတ်းၼႆ ဝႃႈၵႂႃႇဝႃႈမႃး ဢိသျႂႃႇသု သုသျႂႃႇဢိ ဢိသျႂႃႇသု သုသျႂႃႇဢိ ဢိသျႂႃႇသု သုသျႂႃႇဢိ ဝႃႈၼႆ ဝႃႈၸပ်းသူပ်းတႃႇသေၼႃႇ။ လႅၼ်ႈၵေႃႈဝႃႈ ပႆတၢင်းၵေႃႈဝႃႈ ႁဵတ်းၵၢၼ်ၵေႃႈဝႃႈၼႃႇ ဝႃႈၸပ်းတူဝ်။ မၼ်းပဵၼ်ၵႃႇထႃႇ ပဵၼ်ၵႃႇထႃႇလီ။ ၵူၼ်းႁဝ်းၶႃႈ ပေႃးၽႂ်မေႃၵႃႇထႃႇ လႆႈဝႃႈ ၵျႃႉလိူဝ် မီးၶူဝ်းသွင်ႇ၊ ၶူဝ်းသွင်ႇၼႆႉ ၸၢင်ႈလူင်ၸၢင်ႈလိုမ်းၼႃႇ၊ ၶူဝ်းသွင်ႇၼႆႉ ၸၢင်ႈလူင်ၸၢင်ႈလိုမ်း။ ၵူၺ်းၵႃႈ ၵႃႇထႃႇၼႆႉ ႁဝ်းလွတ်ႈၵူႈဝၼ်း လွတ်ႈတႃႇသေႇ၊ တေၼွၼ်းၵေႃႈလွတ်ႈ လုၵ်ႉမႃးၵေႃႈလွတ်ႈ၊ မၼ်းၵေႃႈၸပ်းတူဝ်ႁဝ်းတႃႇသေႇၼႃႇ၊ ပဵၼ်ၵႃႇထႃႇလီ။ မီးၵူၼ်းမႃးထၢမ်မၢႆၽူင်း ၸိုဝ်ႈတႄႉဢမ်ႇႁူႉၸၵ်းၼႃႇ၊ ၵူၺ်းၼႃႇ တႅမ်ႈလိၵ်ႈတႆးဝႆႉဝႃႈ ဝိူဝ်းၶႃႈၼႆႉ ၸွင်ႇလီၶႃႈၼႆၼေႃႈ။ ၵူၼ်းၵေႃႉၼႆႉ မႃးထၢမ်မၢႆၽူင်း တီႈလုင်းသြႃႇမိူင်းလီ ၵေႃႈတေယွၼ်းတူၺ်းပၼ်ႁႂ်ႈၵမ်းၶႃႈ။ 0987568569 ဢၼ်ၼႆႉလီဢေႃႈ။ 0948897594 ဢၼ်ၼႆႉၵေႃႈလီၶႃႈၼႃႇ၊ တူၺ်းပၼ်ၸီႉၸီႉၸုင်ၸုင်ႁေ မိူဝ်ႈၵႆႈၵေႃႈမီးယူႇလၢႆၵေႃႉမႃးထၢမ် တႄႇဝႃႈဢမ်ႇလႆႈလၢတ်ႈတေႃႇၶဝ်ၸဝ်ႈ၊ တူၺ်းၵေႃႈမႃးထၢမ်ႁေၶႃႈ။ 0954743936 ဢၼ်ၼႆႉၵေႃႈ ၶႅမ်ႉၶႃႈၼေႃႈ။ ၶႅမ်ႉဢႃႉ။ 098882210506 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 0896162054 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ ၶႃႈယွၼ်းဢၶႂၢင်ႉ ယွၼ်းဢၶႂၢင်ႉ ပေႃႈမႄႈပီႈၼွင်ႉႁဝ်း ၵႂႃႇၽေႃႇၵႃႇၽီႇ ၵႃႇၽီႇၼႃႇ ၵိၼ်ၵႃႇၽီႇ ၵႃႇၽီႇၼႆႉ ၼိုင်ႈၼႂ်ၵိၼ်ၼိုင်ႈၸေႃႉ ၵႃႇၽီႇလမ်ၼႃႇ ဢမ်ႇပႃးသင်ႁႂ်ႈမဵဝ်း ၵိူဝ်ၵေႃႈဢမ်ႇသႂ်ႇ ဢီႈသင်ဢမ်ႇသႂ်ႇ ၼူမ်းၵေႃႈဢမ်ႇသႂ်ႇၼႃႇ ၵိၼ်ၵႃႇၽီႇလမ် ၵႃႇၽီႇလမ်ၼႆႉ ၵိၼ်ၼိုင်ႈဝၼ်းၼိုင်ႈၸေႃႉ ၼိုင်ႈၸေႃႉ မၢင်ပွၵ်ႈၵေႃႈၵိၼ်သွင်ၸေႃႉ ၵႃႇၽီႇၼႆႉ ပိူၼ်ႈဝႃႈပဵၼ်ဢီႈယႃလီၼႃႇ ပေႃးၵိၼ် ၵူၺ်းၵႃႈၵိၼ်ၵႃႇၽီႇလၢႆလၢႆၼႃႇ ယႃႇပေသႂ်ႇၵိူဝ်သိၵျႃးၵေႃႈ ယႃႇပေသႂ်ႇ ၼူမ်းၵေႃႈ ယႃႇပေသႂ်ႇၼႃႇ ယႃႇပေသႂ်ႇႁႂ်ႈမဵဝ်း ဢၼ်ၼႆႉပဵၼ်ဢီႈယႃလီ ပေႃးဝႃႈၽၢႆႇယူႇလီ ပိူၼ်ႈလၢတ်ႈၸိူင်ႉၼၼ်ၼႃႇ လုင်းသြႃႇၵေႃႈ ၵိၼ်ဢၼ်ၵႃႇၽီႇလမ်ၶႃႈ ၵႃႇၽီႇၼႆႉ ၸေႃႉၶႃႈၼႃႇ ၸေႃႉၵၼ်ၼႆႉ ၸေႃႉၵပ်းၶဝ်ႈၼႆႉ ၸေႃႉႁဝ်းၸေႃႉၵိၼ်ၶဝ်ႈၼႆႉ ၼိုင်ႈၸေႃႉ မၢင်ဝၼ်းၵေႃႈၵိၼ်သွင်ၸေႃႉ ၼႂ်ၼႆႉပႆႇတၼ်းလႆႈၵိၼ် ၵေႃႈလုၵ်ႉမႃးၵေႃႈ ၼမ်ႉမႆႈပႆႇလိူတ်ႇၼႃႇ လႄႈၵေႃႈပႂ်ႉၼမ်ႉမႆႈ ပေႃးဝႃႈၵိၼ်ၵႃႇၽီႇလမ်ၼႆႉ ပဵၼ်ဢီႈယႃၼႃႇ ပဵၼ်ဢီႈယႃ ၵႃႇၽီႇလမ်ၼႆႉ ပေႃးဝႃႈယၢမ်ႈၵိၼ်ယဝ်ႉၼႆ မၼ်းတေသူမ်ႈသူမ်ႈႁေ ပေႃးဢမ်ႇပႆႇယၢမ်ႈၵိၼ်ၵေႃႈ တေၶူမ်ၶူမ်ႁေၼႃႇ မၼ်းတေၶူမ်ၶူမ် ပေႃးယၢမ်ႈယဝ်ႉ ပေႃးမၵ်ႉယဝ်ႉၼႆ မၼ်းတေသူမ်ႈသူမ်ႈၼႃႇ မၼ်းတေသူမ်ႈသူမ်ႈ ပေႃးဝႃႈၼႂ်းလိူတ်ႈႁဝ်းၼႆႉ ပဵၼ်ၵႃႇၽီႇမူတ်းယဝ်ႉၼႆၵေႃႈ သူမ်ႈၼႃႇ ပေႃးႁဝ်းၵိၼ်မိူဝ်ႈလႂ်ၵေႃႈ ႁူႉဝႃႈၵႃႇၽီႇၼႆႉ သူမ်ႈသူမ်ႈႁေ ၸိူင်ႉၼၼ်ၵူၺ်း မၼ်းၶူမ်ဢႃႉ ပေႃႈမႄႈပီႈၼွင်ႉႁဝ်းၶဝ် ပေႃးဝႃႈသူၸဝ်ႈၶႂ်ႈၵိၼ်ၵႃႇၽီႇ ၵႃႇၽီႇၸိူင်ႉလုင်းသြႃႇမိူင်းလီၵိၼ်ၼႃႇ ယႃႇပေသႂ်ႇၼူမ်း ယႃႇပေသႂ်ႇၵိူဝ်ၼႃႇ ပိူၼ်ႈၵိၼ်ၸိူင်ႉၼႆၵူၺ်း ၵူၼ်းသိုၵ်းၵူႈမိူင်းမိူင်းဢႃႉ ၵူၼ်းသိုၵ်းဢၼ်ယူႇၼႂ်းၵမ်ႇၽႃႇၼႆႉ ၵူၼ်းသိုၵ်းၼႆႉ ပိူၼ်ႈၵိၼ်မိူၼ်ၸိူင်ႉလုင်းသြႃႇၼႆႉၵူၺ်း ၵူၼ်းသိုၵ်းၼႆႉ ပိူၼ်ႈၵိူဝ်ဝၢၼ်ၵေႃႈပိူၼ်ႈၵိၼ် ၼူမ်းၵေႃႈပိူၼ်ႈၵိၼ် ၵႃႇၽီႇၼႆႉတႄႉ ပိူၼ်ႈၵိၼ်ၵူႈၵေႃႉဢႃႉ ၵႃႇၽီႇၼႆႉ ပိူၼ်ႈၶျူင်းၵိၼ် မႂ်ႇသုင်ၶႃႈ ပေႃႈသြႃႇမိူင်းလီ တိုၵ်ႉထၢႆႇထွတ်ႈသူတ်းယူႇၶႃႈဢေႃႈ။ ၼႆႉၵွၼ်ႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈဢေႃႈ။ ဢၼ်ၵႃႇၽီႇၼႆႉၼႃႇ ၵိၼ်ၵႃႇၽီႇ ၵိၼ် ၵူၼ်းသိုၵ်းၼႆႉ ပိူၼ်ႈၵိၼ်ၸိူင်ႉၼႆၵူၺ်း။ ၵူၼ်းသိုၵ်းၵူႈၵေႃႉၶႃႈ ၵိၼ်ၵူႈၵေႃႉ။ ၵူၼ်းသိုၵ်းဢၼ်ပဵၼ်သိုၵ်းလူင်ပွင်ၸိုင်ႈၼႆႉၵႃႈ သိုၵ်းထႆးႁႃႉ သိုၵ်းဢမေႇရိၵၢၼ်ႇႁႃႉ သိုၵ်းဝႅတ်ႉၼၢမ်းႁႃႉ သိုၵ်းၵူႈမိူင်းဢႃႉ သိုၵ်းဢၼ်မီးၸိုဝ်ႈသဵင်လင်ၼႆႉ ၶဝ်ၵိၼ်ၵႃႇၽီႇ ၵႃႇၽီႇၼႆႉ ၶဝ်ၵိၼ်ၵႃႇၽီႇလမ်ၼႃႇ တင်းၼမ်ႉမႆႈၵေႃႈၵိၼ် ၵိူဝ်ၵေႃႈပိူၼ်ႈသႂ်ႇ ၼူမ်းၵေႃႈပိူၼ်ႈသႂ်ႇၼႃႇ။ ပေႃးသူၸဝ်ႈၶႂ်ႈၵိၼ်ၵႃႇၽီႇ ယိူင်ႈၸိူင်ႉလုင်းသြႃႇၵေႃႈ ၼႆႉလုင်းသြႃႇၵိၼ်ၵေႃႈ ဢမ်ႇသႂ်ႇႁၢင်ႈႁႂ်ႈမဵဝ်းၶႃႈၼႆႉ ၵႃႇၽီႇလမ်လမ်ၼႆႉ ၼႆႉၼမ်ႉလမ်ၽိုတ်ႉၽိုတ်ႉလႄႈၼႆႉ သိုၵ်းထႆးၸိူဝ်းၼႆႉၵေႃႈ ပိူၼ်ႈၵိၼ်ႁဵတ်းၼႆၵေႃႈ ပိူၼ်ႈၵိၼ်ၵႃႇၽီႇလမ် ၵႃႇၽီႇလမ်ၼႆႉပဵၼ်ယႃ။ ပေႃးသူသႂ်ႇၼူမ်း ပေႃးသူသႂ်ႇၵိူဝ်သိၵျႃးၼႆႉ ပဵၼ်ယေႃးၵႃႇၼႃႇ ပဵၼ်ယေႃးၵႃႇ။ ပေႃးဝႃႈၼႂ်းတူဝ်ၵူၼ်းႁဝ်းၼႆႉ ပေႃးၼူမ်းၼမ်ၵေႃႈဢမ်ႇလီ ၵိူဝ်သိၵျႃးၼမ်ၵေႃႈဢမ်ႇလီၼႃႇ။ ၵႃႈႁဝ်းၵိၼ်ၶဝ်ႈၵိၼ်ၽၵ်းၼၼ်ႉ ၵွင်ႈပႃးၼမ်ၼႃႇဝႃႈ ၵိူဝ်သိၵျႃးၼႆႉၼႃႇ မၼ်းလူဝ်ႇထႅင်ႈဢႃႉ။ ပေႃးပဵၼ်ၵူၼ်းသိုၵ်းၼႆႉ ၵိၼ်ၵႃႇၽီႇလမ်ၼႆႉ ပေႃးၵႃႇၽီႇလမ် ၵႃႇၽီႇလမ်လမ်ၼႆႉ ၼွၵ်ႈၼမ်ႉမႆႈႁေ သူင်ႇၼမ်ႉမႆႈႁေ ၶွၵ်ႉၶွၵ်ႉၶွၵ်ႉၼမ်ႉမႆႈႁေ ၵိၼ်ႁႅင်းၼႃႇ ၼႃႇ။ သိုၵ်းထႆးပိူၼ်ႈၵေႃႈႁဵတ်းၼႆဢႃႉ ပိူၼ်ႈယူႇၼႂ်းထိူၼ်ႇၼႂ်းၶိူဝ်း ပိူၼ်ႈၵိၼ်ၵႃႇၽီႇလမ်ၵူၺ်းၼႃႇ ၵိၼ်ၵႃႇၽီႇလမ် လႅတ်း ၵႃႇၽီႇၼႆႉ ပေႃးၵိၼ်ဢဝ်လႅတ်း လႅတ်း လီၵေႃႈလီ မီးၽွၼ်းလီၼမ်ၼႃႇ။ ၵူၼ်းသိုၵ်းမိူင်းလူင်ၼႆႉ မိူင်းလွတ်ႈလႅဝ်းၵွၼ်းၶေႃၼႆႉ ပိူၼ်ႈထုၵ်ႇပၼ်ၵၼ် ထုၵ်ႇပၼ်တင်းသိုၵ်း ပိူၼ်ႈထုၵ်ႇၵႂႃႇပၼ်ပႃး။ ပေႃးပဵၼ်မိူင်းလွတ်ႈလႅဝ်းၵွၼ်းၶေႃၼႆႉ သိုၵ်းဢၼ်ယူႇၼႂ်းထိူၼ်ႇၼႆႉ ပိူၼ်ႈၵိၼ်ၵႃႇၽီႇလမ် ပိူၼ်ႈထုၵ်ႇပၼ်ပႃး။ ပေႃးဢဝ်သိုၵ်းပိုၼ်းမိူင်းဝႃႈၼႆႉ ၵူၼ်းႁဵတ်းၵၢၼ်မိူင်းၼႆႉ မိူၼ်ၵၼ်ၵူႈမိူင်းဢႃႉ။ ၽူႈ ၽူႈၵႅၼ်ႇၶႅင် ယူႇလွတ်ႈ၊ ၽူႈဢွၼ်ႇဢႄ လူမ်ႉတၢႆ။ ၵူၼ်းၵေႃႉလႂ်ပဵၼ်ၽူႈဢွၼ်ႇဢႄ ၵေႃႈတၢႆႁၢႆၵႂႃႇ တၢႆႁေႁႃလႆႈၵႂႃႇ ပေႃးပဵၼ်ၵူၼ်းဢွၼ်ႇဢႄ။ ၵေႃႉလႂ်ပဵၼ်ၵူၼ်းၵႅၼ်ႇၶႅင် ႁတ်းႁၢၼ် လႅတ်းသႅဝ်း ၵေႃႉၼၼ်ႉၵေႃႈယူႇလွတ်ႈ။ ဢၼ်ၼႆႉပဵၼ်ထမ်ႇမတႃႇ ပဵၼ်ၶေႃႈၵႂၢမ်း ၵႂၢမ်းသွၼ် ဢၼ်ပိူၼ်ႈသွၼ်မိူင်းၼႂ်းမိူင်း။ ၽူႈၵႅၼ်ႇၶႅင် ယူႇလွတ်ႈ၊ ၽူႈဢွၼ်ႇဢႄ လူမ်ႉတၢႆ။ ၵေႃႉလႂ်မီးတၢင်းႁတ်းႁၢၼ်လႄႈၵႅၼ်ႇၶႅင် ၵေႃႉၼၼ်ႉပဵၼ်ၵူၼ်းယူႇလွတ်ႈ။ ၵေႃႉလႂ်ပဵၼ်ၵူၼ်းဢွၼ်ႇဢႄ ၵေႃႈလူမ်ႉတၢႆႁၢႆၵႂႃႇ ပဵၼ်သၽႃႇဝ ပဵၼ်သၽႃႇဝၵူၺ်း။ ၵူၼ်းသိုၵ်းထႆးၼႆႉ ၵူၼ်းသိုၵ်းမိူင်းထႆးၼႆႉ တပ်ႉသိုၵ်းမိူင်းထႆးၼႆႉ ဢၼ်ၶဝ်ဝႆႈၼႆႉ မီးသွင်မဵဝ်း။ တပ်ႉသိုၵ်းမိူင်းထႆးၼႆႉ ၶဝ်ဝႆႈတႄႉဝႆႈဝႃႈၼႆႉ မီးသွင်မဵဝ်းၼႃႇ။ ၼႂ်းတပ်ႉသိုၵ်းၼႆႉၼႃႇ ၶဝ်ဝႆႈ ၼိုင်ႈ ၸဝ်ႈယသေႉတႃၽႆး၊ ၼိုင်ႈ ၸဝ်ႈယသေႉၼႆႉ ၸဝ်ႈယသေႉတႃၽႆး ၶဝ်ဝႆႈတႄႉတႄႉ ပႃးၼႂ်းၵႂၢမ်းၶိုၼ်ႈသိုၵ်းၶဝ်ၵွၼ်ႇ။ သွင် ၵူႇမႃႇရတေႇဝ ၵူႇမႃႇရတေႇဝ ပၵႂၢမ်းတႆးဝႃႈ ၶဝ်ႁွင်ႉ ၵုမၢၼ်ထဵပ်ႈ ၵုမၢၼ်ထဵပ်ႈ ဢၼ်ၼၼ်ႉ ၶဝ်ဝႆႈတႃႇသေႇ ၶဝ်ၼပ်ႉထိုဝ်ၼႃႇ။ ဢထိပ်ႉပႄႇမၼ်းၵေႃႈ ၵုမႃႇရတေႇဝၼႆႉ ၵုမႃႇရတေႇဝၼႆႉ မၼ်းပဵၼ်လုၵ်ႈၸၢႆး ပဵၼ်လုၵ်ႈၸၢႆးၸဝ်ႈၶုၼ်သၢင် ၶုၼ်သၢင်ဢၼ်မီးၸိုဝ်ႈဝႃႈ မႁႃႇထဵပ်ႈ မႁႃႇတေႇဝ ၶုၼ်သၢင်လူင် ဢၼ်မီးၸိုဝ်ႈဝႃႈ ၸီႇဝ ၸဝ်ႈၸီႇဝၼႆႉ လုၵ်ႈၸၢႆးမၼ်းၸဝ်ႈၸိုဝ်ႈဝႃႈ ၵုမၢၼ်ထဵပ်ႈ ၵုမၢၼ်ထဵပ်ႈၼႆႉ ပဵၼ်ဢၼ်ယိပ်းသိုၵ်းတင်းမူတ်း ယိပ်းသိုၵ်း ဢုပ်ႉသိုၵ်းတင်းသဵင်ႈ ဢၼ်ပဵၼ်သိုၵ်းၽီတင်းသဵင်ႈ ၵႂႃႇပဵၼ်ၶုၼ်သိၵျႃးၸိူဝ်းၼႆႉ ၶုၼ်သိၵျႃး ၶုၼ်ၽီဢၼ်ၼႆႉ မီးၼႂ်းတင်းလၢႆၼႆႉ လႆႈပဵၼ်တပႄးၸဝ်ႈၵုမၢၼ်ထဵပ်ႈၼႆႉမူတ်းဢႃႈ။ ၵုမၢၼ်ထဵပ်ႈၼႆႉ ပဵၼ်ၸွမ်ပွင်သိုၵ်းလူင် ပေႃႈၶွင်ၵုမၢၼ်ထဵပ်ႈၵေႃႈ သမ်ႉပဵၼ်ၸဝ်ႈၸီႇဝ။ ၶဝ်ၸဝ်ႈဝႆႈၼႃႇ ႁဝ်းၵေႃႈလူဝ်ႇဝႆႈ ပေႃးႁဝ်းပဵၼ်သိုၵ်း ႁဝ်းၵေႃႈလူဝ်ႇဝႆႈ။ ႁဝ်းႁဵတ်းၸွမ်းဢမၢၼ်ႇတြႃး ႁဝ်းၵေႃႈတိုၼ်းပေႉၼႃႇ။ ႁဝ်းႁဵတ်းၸွမ်းဢမၢၼ်ႇတြႃး ႁဝ်းၵေႃႈတိုၼ်းပေႉ။ ၽၢႆႇလႂ် လႆႈၸႂ်ၵူၼ်းမိူင်း ၽၢႆႇၼၼ်ႉတိုၼ်းဢွင်ႇပေႉၼႃႇ။ မိူဝ်ႈၵွၼ်ႇၼႆႉ မိူင်းမၢၼ်ႈၼႆႉ ၶဝ်ၵေႃႈတိုၵ်းၵၼ်ၼေႃႈ။ ဢူးၸၢၼ်ႇလိၼ်း ဢူးၸၢၼ်ႇၵွင်း ၶဝ်တိုၵ်းၵၼ် မၢင်ၵၼ် ႁၢမ်ၵၼ် ႁႅမ်ၵၼ်တၢႆ။ ပုင်းၶဵဝ် ပုင်းလိူင် မိူင်းမၢၼ်ႈၼႂ်းမိူင်းမၢၼ်ႈ တိုၵ်းၵၼ် ၽၼ်းၵၼ်။ ပေႃးပဵၼ်ၽၢႆႇပုင်းလိူင်ၵေႃႈ ပုင်းလိူင်၊ ပေႃးပဵၼ်ၽၢႆႇပုင်းၶဵဝ်ၵေႃႈ ပုင်းၶဵဝ်၊ ၶဝ်တိုၵ်းၵၼ် မၢင်ၵၼ်။ ဝၢႆးမႃး ၶဝ်ၸင်ႇၵွႆႈ ၵေႃႉလႂ် လႆႈၸႂ်ၵူၼ်းမိူင်းၵေႃႈ ၵေႃႉၼၼ်ႉပေႉၼႃႇ။ ပဵၼ်သၽႃႇဝၶွင်မၼ်း။ မိူင်းမၢၼ်ႈၵေႃႈ တိုၵ်းၵၼ်ထူၼ်ႈ။ ပေႃးမၢၼ်ႈယဝ်ႉၼႆ ၶႄႇၼႆႉၵေႃႈ တိုၵ်းၵၼ်ထူၼ်ႈဢႃႈ။ ၶႄႇဢၼ်ႁဝ်းႁၼ်ၼႆႉ ၶႄႇလူင်ၼႆႉ ၶဝ်တိုၵ်းၵၼ်မၢင်ၵၼ် တိုၵ်းၵၼ်မၢင်ၵၼ်။ ပိူၼ်ႈႁွင်ႉဝႃႈ မၢဝ်ႇၸီႇတုင်းၼႃႇ။ တၽၢႆႇပဵၼ် မၢဝ်ႇၸီႇတုင်း၊ တၽၢႆႇပဵၼ် ၸၢင်ႇၵႄႇၶျေႇ။ တိုၵ်းၵၼ်မၢင်ၵၼ် တိုၵ်းၵၼ်မၢင်ၵၼ်။ မၢဝ်ႇၸီႇတုင်းပေႉ။ ပေႃးမၢဝ်ႇၸီႇတုင်းပေႉၵေႃႈ ၸၢင်ႇၵႄႇၶျေႇ လႆႈပၢႆႈၶဝ်ႈမႃးၼႂ်းမိူင်းတႆး။ မၼ်းပဵၼ်သၽႃႇဝ မိူင်းလႂ်ၵေႃႈယဝ်ႉ တိုၼ်းလူဝ်ႇလႆႈတိုၵ်း တိုၵ်းႁတ်းႁတ်းႁၢၼ်ႁၢၼ်။ တိုၵ်းတင်းသတိ တိုၵ်းတင်းသမႃႇထိ တိုၵ်းတင်းပိင်ႇၺႃႇ ယူႇတူဝ်လႅတ်းလႅတ်း ယူႇႁႂ်ႈမီးသတိ ၼႃႇ ယူႇႁႂ်ႈမီးသတိ။ တေၵိၼ် ယႃႇပေလႃႈလီႈၵိၼ်၊ တေၵႂႃႇ ယႃႇပေလႃႈလီႈၵႂႃႇ၊ တေလၢတ်ႈ ယႃႇပေလႃႈလီႈလၢတ်ႈ၊ တေႁဵတ်း ယႃႇပေလႃႈလီႈႁဵတ်း။ ၵူၼ်းသိုၵ်းၼႆႉ ပေႃးဝႃႈလူမ်လမ်မဝ်မၢင် တီႈၼႂ်းပူင်းၼႃႇ တီႈၼႂ်းပူင်း တီႈတွင်ႇၵျီးၼႆႉ ၵႂႃႇၵိၼ်ၶဝ်ႈဝႅင်းၵၼ် တင်း ယၢၼ်ႇသူႇ ဢဝ်ၼမ်ႉၽိတ်ႉၼွၵ်ႈ ႁၢတ်ႇသႂ်ႇတႃႁေ ပိူၼ်ႈပေႃႉတၢႆပႅတ်ႈ ၼႆၵေႃႈ ၵူၼ်းသိုၵ်းၶဝ် ၼႂ်းပူင်းၼႃႇ မိူဝ်ႈႁဝ်းၵေႃႈလဵၵ်ႉၼႃႇ ပူၼ်ႉမႃးမွၵ်ႈ 40 ပီၵၼ်ၼႃႇ 30 ပီ 40 ပီၵၼ်ၼႆႉ မိူဝ်ႈပၢၼ်ၸဝ်ႈၾႃႉ တီႈဝၢၼ်ႈယိူင်းၼႆႉသမ်ႉ ပိူၼ်ႈဢဝ်မႄႈယိင်းၵႂႃႇလွၵ်ႇဢႃႈ ၶုၼ်သိုၵ်းၼႆႉ ၵျႃႉၼႃႇ ယိုဝ်းဢမ်ႇၵူးၽၼ်းၶဝ်ႈ ပိူၼ်ႈသမ်ႉဢဝ်မႄႈယိင်းၵႂႃႇလဵင်ႉလဝ်ႈ မႄႈယိင်းလဵင်ႉလဝ်ႈမဝ်းႁေၵေႃႈ ဢဝ်ၸိူၵ်ႈမတ်ႉၶေႃးႁေ ဢဝ်လေႃႉလၢၵ်ႈတၢႆပႅတ်ႈၼႃႇ ၵူၼ်းၵျႃႉ ၵူၼ်းၵျႃႉၼႆႉ တၢႆယွၼ်ႉၺၢၼ်ႇပိင်ႇၺႃႇ၊ ၵူၼ်းၵျႃႉၼႆႉ တၢႆယွၼ်ႉမႄႈယိင်း ၼႃႇ တၢႆယွၼ်ႉမႄႈယိင်း၊ ၵူၼ်းၵျႃႉၼႆႉ တၢႆယွၼ်ႉလဝ်ႈ။ ၸိူဝ်းၼႆႉၼႆႉ ပဵၼ်ယၢၼ်ႇသူႇ ႁႂ်ႈဝႆႉသတိၼႃႇ။ ယၢၼ်ႇသူႇႁႃႈပႃး ယၢၼ်ႇသူႇႁႃႈပႃးၼႆႉ ၼႂ်းမိူင်းၶႄႇၵေႃႈ ၼႂ်းမိူင်းၶႄႇၼႆႉ မီးၵူၼ်းၵျႃႉ တပႄးမီး 200,000 ၵူၼ်းသိုၵ်းၵျႃႉ။ မၼ်းၸိုဝ်ႈဝႃႈ တၢင်တူဝ်ႉ၊ ၸိုဝ်ႈဝႃႈ တၢင်တူဝ်ႉ၊ ၸိုဝ်ႈၵူၼ်းၸၢႆး တၢင်တူဝ်ႉၼႆႉ။ သိုၵ်းမီး 200,000 ၵွၼ်ႇ။ ဢူဝ်ႈ တိုၵ်းသိုၵ်းၵေႃႈ ဢမ်ႇမီးၽႂ်ပေႉမၼ်းၼႃႇ၊ တိုၵ်းသိုၵ်းၵေႃႈ ဢမ်ႇမီးၽႂ်ပေႉဢႃႈ။ ၵူၼ်းသိုၵ်းမီး 200,000။ ၵမ်းၼႆႉၼႆႉ ပိူၼ်ႈႁႂ်ႈႁဵတ်းႁိုဝ်ပေႉမၼ်းၼႆ ပိူၼ်ႈဢဝ်မႄႈယိင်း ဢသၢၵ်ႈ 16 ၼႆႉ ၵႂႃႇႁဵတ်းမေး။ ဢဝ်မႄႈယိင်းသၢဝ် ဢသၢၵ်ႈ 16 ၵႂႃႇႁဵတ်းမေး။ မႄႈယိင်းၼၼ်ႉၼႃႇ ဢဝ်မၼ်းတၢႆ။ ပိူၼ်ႈဝႃႈႁွင်ႉဝႃႈ ပရိယေႇၼၢင်းယိင်း မႃႇယႃႇၼၢင်းယိင်းၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ဢူးပၢႆးၼၢင်းငၢမ်း၊ ဢူးပၢႆးၼၢင်းငၢမ်း။ ဢူးပၢႆးဢၼ်ဝႃႈ ပဵၼ်ဢထိပ်ႉပႄႇ ပဵၼ်မႃႇယႃႇပရိယေႇၼႃႇ။ တၢင်တူဝ်ႉၵေႃႈ လႆႈတၢႆယွၼ်ႉမႄႈယိင်း။ မႄႈယိင်းဢသၢၵ်ႈ 16 18 မႄႈယိင်းႁၢင်ႈလီၼႆႉ ယႃႇပေယုမ်ႇလႃးလႃး။ ဢမ်ႇတၢၼ်ႇႁၵ်ႉ ၶဝ်မႃးႁၵ်ႉႁဝ်း၊ ဢမ်ႇတၢၼ်ႇလၢတ်ႈၵႂၢမ်းလၢၵ်ႇလၢႆး ၶဝ်လၢတ်ႈၵႂၢမ်းလၢၵ်ႇလၢႆး၊ ဢမ်ႇတၢၼ်ႇဢဝ်တူဝ်ၶဝ်ပၼ်ႁဝ်း မႃးဢဝ်တူဝ်ၶဝ်ပၼ်ႁဝ်း၊ ယႃႇပေယူႇၸမ်လႃးလႃး။ ၸၢင်ႈတၢႆယွၼ်ႉမၼ်းၼႃႇ မႄႈယိင်းၼႆႉၼႃႇ။ တၢင်းၵိၼ် ယႃႇပေလႃႈလီႈၵိၼ်။ တၢင်းၵႂႃႇ ၵူၼ်းသိုၵ်းၼႆႉ ၵႂႃႇတၢင်းလႂ် လူဝ်ႇပႃးၵွင်ႈၸပ်းတူဝ်တႃႇသေႇ။ ပေႃးၵၢင်လႂ် ပေႃးဢမ်ႇပႃးၵွင်ႈၼႆ သုမ်းပိူၼ်ႈၼႃႇ။ ၵွင်ႈၼႆႉ လူဝ်ႇႁၵ်ႉႁႂ်ႈပိူၼ်ႈၼႃႇ။ ၼမ်ႉမၼ်းၼႆႉ ၸဵတ်ႉတႃႇသေႇ၊ ၸဵတ်ႉၸဵတ်ႉထူထူလႄႈ လၢတ်ႈတေႃႇတႃႇသေႇ။ တႆးၵေႃႉႁၵ်ႉ ဝႃႈၼႆႁႃႉမၼ်းၼႃႇ၊ လၢတ်ႈတၢင်ႇပၼ်ၸိုဝ်ႈဝႃႈ တႆးၵေႃႉႁၵ်ႉၼႃႇ၊ တႆးၵေႃႉႁၵ်ႉ ဝႃႈၸိူင်ႉၼၼ်ၼႃႇ၊ တၢင်ႇပၼ်ၸိုဝ်ႈႁေၼႃႇ။ ၸဵတ်ႉၸဵတ်ႉထူထူ ႁွပ်ႇႁွပ်ႇဢုမ်ႇဢုမ်ႇ တႆးၵေႃႉႁၵ်ႉ မႃး ၵႂႃႇၸွမ်းၵၼ် မႃး တႆးၵေႃႉႁၵ်ႉၼႆ လၢတ်ႈတေႃႇမၼ်း ႁဵတ်းမိူၼ်မၼ်း မိူၼ် လၢတ်ႈတေႃႇမၼ်း မိူၼ်ၸိူင်ႉၵူၼ်းၵေႃႉၼႃႇ။ ၼႂ်းသိုၵ်းပိုၼ်းၼႆႉ ပိူၼ်ႈဝႃႈၸိူင်ႉၼၼ်ၼႃႇ။ ပေႃးပဵၼ်မႃႉၶီႇႁဝ်းၵေႃႈ မႃႉႁဝ်းၼႆႉ ႁဝ်းလူဝ်ႇလၢတ်ႈတေႃႇႁႂ်ႈႁၵ်ႉႁဝ်း။ ပေႃးပဵၼ်ပၢၼ်တူဝ်လဵဝ်ၼႆႉၵေႃႈ ၵွင်ႈႁဝ်းၼၼ်ႉၼႃႇ ႁဝ်းလူဝ်ႇဢုမ်ႈဝႆႉ လၢတ်ႈတေႃႇမၼ်းၼႆႉ ႁႂ်ႈႁၵ်ႉႁဝ်း ႁႂ်ႈႁၵ်ႉႁဝ်း ႁႂ်ႈမိုတ်ႈႁဝ်း ႁဝ်းလူဝ်ႇလၢတ်ႈတေႃႇမၼ်းလီလီၼႃႇ။ ၶွပ်ႈၸႂ်ၼႃႇ ၶွပ်ႈၸႂ်ၼႃႇ တီႈၸွႆႈႁဝ်း၊ ၶွပ်ႈၸႂ်ၼႃႇ တီႈၸွႆႈလိူဝ်ၵဝ်။ မႃး ၵႂႃႇတၢင်းၼႆႉ မႃး ၵႂႃႇၸွမ်းၵၼ် လၢတ်ႈတေႃႇမၼ်းၼႃႇ၊ လၢတ်ႈတေႃႇမၼ်းလီလီ ဢုပ်ႇမၼ်းလီလီ ႁဵတ်းၵေႃႉမၼ်းလီလီ မၼ်းၵေႃႈမီးၸႂ်မိူၼ်ၵူၼ်းႁဝ်းၼႆႉ။ ပေႃးႁဝ်းလၢတ်ႈတေႃႇမၼ်းလီလီ ႁဝ်းလုမ်းလႃးမၼ်းလီလီ မၼ်းၵေႃႈၸွႆႈႁဝ်း။ ၸဝ်ႈၶွင်တေဢမ်ႇမီးၽေးသင်ၼႃႇ။ ဢၼ်ၼႆႉတူၺ်း ၼႂ်းသိုၵ်းပိုၼ်း မိူဝ်ႈႁႃႇၼုမၢၼ်ႇ ၵႂႃႇတိုၵ်း မိူင်းၵုင်လူင်ၵႃႇ ဢၼ်ဝႃႈၼၼ်ႉ မၼ်းလၢတ်ႈတေႃႇႁၢင်မၼ်းၼႃႇ ႁၢင်ဝႃႈ တႆးၵေႃႉႁၵ်ႉဢိူၺ်း တႆးၵေႃႉႁၵ်ႉ ၸတ်းၵၢၼ်လႄႈၼႆ လၢတ်ႈတေႃႇမၼ်းၼႃႇ လၢတ်ႈတေႃႇတႆးၵေႃႉ တႆးၵေႃႉၵေႃႈၸတ်းၵၢၼ် တႆးၵေႃႉၵေႃႈၸွႆႈမၼ်းၼႃႇ ႁၢင်မၼ်းၼႃႇ ႁၢင်မၼ်းၼႃႇ ပဵၼ်တႆးၵေႃႉ။ ပေႃးပဵၼ်ၵူၼ်းႁဝ်းၵေႃႈ ပဵၼ်ၵွင်ႈၼႆႉ ပဵၼ်တႆးၵေႃႉႁဝ်း ႁဝ်းလူဝ်ႇတေၼွၼ်းၵေႃႈ ၸဵတ်ႉၸဵတ်ႉထူထူ ၵွတ်ႇၵွတ်ႇ လၢတ်ႈတေႃႇမၼ်း ၶွပ်ႈၸႂ်မၼ်းၼႃႇ ၶွပ်ႈၸႂ်ၼႃႇ လၢတ်ႈတေႃႇမၼ်းလီလီ ဢုပ်ႇမၼ်းလီလီ ႁဵတ်းၵေႃႉမၼ်းလီလီၼႃႇ ဢုပ်ႇမၼ်း လၢတ်ႈတေႃႇမၼ်း ဢုပ်ႇမၼ်း လၢတ်ႈတေႃႇမၼ်းတႃႇသေႇ မၼ်းၵေႃႈၸွႆႈႁဝ်းတႃႇသေႇ။ ပေႃးႁဝ်းတေမီးၽေး မၼ်းၵေႃႈပၼ်သတိႁဝ်းၵမ်းလဵဝ်ဢႃႈ မၼ်းႁူႉဢိူဝ်ႈ မၼ်းႁၼ်ဢိူဝ်ႈ မၼ်းပဵၼ်ၽီလူင်။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈၽီတၢႆဝႃႈၼႃႇ ၵႂၢမ်းမၢၼ်ႈၼႆႉ တေ ပေႃးၽႂ်မေႃၵႂၢမ်းမၢၼ်ႈၵေႃႈ ပေႃးၽႂ်မေႃၵႂၢမ်းမၢၼ်ႈ ပေႃးၽႂ်မေႃလိၵ်ႈမၢၼ်ႈၼႆ ႁူႉၵူႈၵေႃႉဝႃႈ ၽီတၢႆၼႆႉ ၽီတၢႆၼႆႉ ဢမ်ႇၸႂ်ႈဝႃႈပဵၼ်ၽီမႃး ဢမ်ႇၸႂ်ႈ မၼ်းပဵၼ်ၵွင်ႈၼၼ်ႉၼႃႇ။ ပေႃးတႅမ်ႈတႄႉၵေႃႈ တေႇၼၢတ်ႈၼႆႉ တေႇၼၢတ်ႈၼႆႉ ၵႂၢမ်းမၢၼ်ႈတႅမ်ႈဝႆႉ ၵွင်ႈၼႆႉၼႃႇ ၽီတၢႆၵမ်းလဵဝ်ၼၼ်ႉ။ ႁဝ်းလူဝ်ႇလၢတ်ႈတေႃႇလီလီ ႁဝ်းလူဝ်ႇမေႃလၢတ်ႈတေႃႇမၼ်း မေႃႁဵတ်းၵေႃႉမၼ်း မေႃဢုပ်ႇမၼ်းၼႃႇ မေႃၵျေးၸူးတၢင်ႇမၼ်းၼႃႇ။ ပဵၼ်ၽီဢၼ်ၼၼ်ႉ ၵွင်ႈၼႆႉ ပိူၼ်ႈႁွင်ႉဝႃႈၽီတၢႆ။ မၢၼ်ႈၼႆႉတႅမ်ႈဝႃႈ တေႇၼၢတ်ႈၼႆၵမ်းလဵဝ်။ တေႇၼၢတ်ႈ တေႇၼႆႉၵေႃႈတၢႆၼၼ်ႉၼႃႇ ၼၢတ်ႈၼႆႉၵေႃႈၽီၼၼ်ႉၼႃႇ ၽီတၢႆၼၼ်ႉၼႃႇ။ ႁဝ်းၵေႃႈမေႃလၢတ်ႈတေႃႇမၼ်းၼႃႇ မေႃႁဵတ်းၵေႃႉမၼ်း မေႃဢုပ်ႇမၼ်းၼႃႇ။ ဢီႈသင်ၵေႃႈယဝ်ႉ ပေႃးႁဝ်းမေႃလၢတ်ႈတေႃႇ ပေႃးႁဝ်းမေႃႁဵတ်းၵေႃႉ မၼ်းၵေႃႈႁဵတ်းၵေႃႉႁဝ်း မၼ်းၵေႃႈႁၵ်ႉႁဝ်း ၵူႈမဵဝ်းဢႃႉ။ ႁဝ်းလၢတ်ႈတေႃႇၽႂ် ၵေႃႉၼၼ်ႉၵေႃႈလၢတ်ႈတေႃႇႁဝ်း၊ ႁဝ်းလီတေႃႇၽႂ် ၵေႃႉၼၼ်ႉၵေႃႈလီတေႃႇႁဝ်း၊ ႁဝ်းႁဵတ်းၵျေးၸူးတေႃႇၽႂ် ၵေႃႉၼၼ်ႉၵေႃႈႁဵတ်းၵျေးၸူးတေႃႇႁဝ်း။ ပေႃးၵိၼ်ၵႃႇၾႄးၼႆႉၼႃႇ ပေႃးၵိၼ်ၵေႃႇၽီႇၼႆႉၼႃႇ ပေႃးၽႂ်ၵိၼ်ၵေႃႇၽီႇၼႆႉ ယႃႇပေဢိုၼ်ၵမ်းလဵဝ် ယႃႇပေဢိုၼ်ၵမ်းလဵဝ်။ ဢဝ်ထွၵ်ႇသႂ်ႇၼႂ်းသူပ်းႁဝ်းႁေ ဢူမ်ဝႆႉၵမ်း၊ ဢဝ်ထွၵ်ႇသႂ်ႇတီႈသူပ်းႁဝ်းႁေ ဢူမ်ဝႆႉၵမ်း။ ပေႃးဝႃႈ ဝီႇတႃႇမိၼ်ႇၼႆႉ မၼ်းယူႇတီႈငဝ်ႈလိၼ်ႉၼႆႉ၊ ဝီႇတႃႇမိၼ်ႇၼႆႉ မၼ်းယူႇတီႈငဝ်ႈလိၼ်ႉၼႆႉ၊ တီႈငဝ်ႈလိၼ်ႉၼႆႉ မၼ်းတေလူတ်ႇဢဝ် သိုမ်းဢဝ် လူတ်ႇဢဝ်သၢၼ်ဢႃႇႁၢၼ်ၵူႈမဵဝ်းမဵဝ်းၼၼ်ႉ ၶိုၼ်ႈၵႂႃႇတီႈဢွၵ်းဢေႃ။ ဢွၵ်းဢေႃၼႆႉ တေၸိုၼ်ႈပၢင်ႇ၊ ဢွၵ်းဢေႃႁဝ်း တေၸိုၼ်ႈပၢင်ႇၵႂႃႇၵမ်းလဵဝ်။ ပေႃးႁဝ်းၵိၼ်ၵႃႇၽီႇၼႆႉ ႁဝ်းထွၵ်ႇသႂ်ႇၼႂ်းသူပ်းႁဝ်းဢိုၼ် ယႃႇပေဢိုၼ် ဢူမ်ဝႆႉၵွၼ်ႇ။ ပေႃးႁဝ်းဢူမ်ဝႆႉယဝ်ႉၼႆ မၼ်းတေယူႇတီႈလိၼ်ႉႁဝ်း တီႈၶဵဝ်ႈႁဝ်း တီႈလိၼ်ႉႁဝ်းၼႆႉ သၢၼ်ဢႃႇႁၢၼ် ဢၼ်ပဵၼ်ၵေႃႇၽီႇၼၼ်ႉ မၼ်းတေလူတ်ႇၸိုမ်း ၶဝ်ႈၵႂႃႇတီႈလိၼ်ႉႁဝ်း ဢဝ်သူင်ႇၶိုၼ်ႈၵႂႃႇတီႈဢွၵ်းဢေႃႁဝ်း၊ ဢွၵ်းဢေႃႁဝ်းတေသဝၢင်ႇ။ ဢဝ်ဝၢင်းၵွၼ်ႇ။ ၶွပ်ႈၶုၼ်းၶႃႈ။ ႁဵတ်းၸိူင်ႉၼၼ်ၼႃႇ ပေႃးႁဝ်းၵိၼ်ၵေႃႇၽီႇ ဢဝ်ၵေႃႇၽီႇၼႆႉ ထွၵ်ႇသႂ်ႇသူပ်းႁဝ်း၊ ဢဝ်ၵေႃႇၽီႇထွၵ်ႇသႂ်ႇသူပ်းႁဝ်း ႁေၵေႃႈ ႁဝ်းဢဝ်လိၼ်ႉႁဝ်းဢူမ်ဝႆႉၵမ်း။ ဢဝ်ၵႂႃႇလႄႈ ၶႂ်ႈၵိၼ်ၼႆႉ ဢူမ်ဝႆႉ။ ပေႃးဢူမ်ဝႆႉယဝ်ႉၼႆ ၵမ်းၼိုင်ႈၵေႃႈဢိုၼ်။ ႁဵတ်းၸိူင်ႉၼၼ်။ ဢၼ်ၼႆႉပဵၼ်လၢႆးၵိၼ်ၵေႃႇၽီႇ။ ၵေႃႇၽီႇၼႆႉ ဢမ်ႇၸႂ်ႈဝႃႈထွၵ်ႇသႂ်ႇ ၼႅတ်ႈဢိုၼ်ၵမ်းလဵဝ်ၼႆႉ မၼ်းတၼ်းလႆႈၶဝ်ႈၵႂႃႇတႂ်ႈလိၼ်ႉႁဝ်း၊ မၼ်းလူဝ်ႇလႆႈဢွင်ႇဝႆႉတႂ်ႈလိၼ်ႉႁဝ်း ယူႇတီႈငဝ်ႈလိၼ်ႉႁဝ်းၼႆႉ။ ထၢတ်ႈမၼ်းတေၶိုၼ်ႈၵႂႃႇၼႂ်းဢွၵ်းဢေႃႁဝ်း ႁဵတ်းႁႂ်ႈဢွၵ်းဢေႃႁဝ်းၸိုၼ်ႈသႂ် ပွင်ႇၸႅင်ႈလႅင်းၸႂ်။ ပေႃးငဝ်ၼွၼ်းၵေႃႈ ငဝ်ၼွၼ်းႁၢႆၵမ်းလဵဝ်ၼႃႇ။ ပေႃးပႆႇတိုၵ်ႉငဝ်ၼွၼ်းၵေႃႈ ငဝ်ၼွၼ်းႁၢႆၵမ်းလဵဝ်။ ၵေႃႇၽီႇၼႆႉ ပိူၼ်ႈၵိၼ်ၼမ်လိူဝ်ပိူၼ်ႈဢႃႉ။ ၵူၼ်းမိူင်းထႆးၼႆႉ ၵိၼ်ၵေႃႇၽီႇၼမ်ၼႃႇ။ ဢၼ်တီႈၽုၵ်ႇတီႈမိူင်းထႆးၼႆႉ မၼ်းပေႃးၵိၼ်ၼႃႇ၊ လႆႈၵႂႃႇသိုဝ်ႉၵေႃႇၽီႇတီႈမိူင်းၼွၵ်ႈမႃးၵိၼ်ၼႃႇ။ ၵႂႃႇသိုဝ်ႉမႃးၵေႃႇၽီႇတီႈမိူင်းဝႅတ်ႉၼၢမ်း၊ ၵႂႃႇသိုဝ်ႉမႃးၵေႃႇၽီႇတီႈမိူင်းၵလႃး မႃးလဵင်ႉမိူင်းထႆး။ ပိူၼ်ႈဢဝ်ၶဝ်ႈမႃးပဵၼ်ႁဵင်ႁဵင်တၢၼ်ႇၼေႃႈ၊ တၢၼ်ႇၼမ်ႉၼၵ်းၼႃႇ၊ တၢၼ်ႇပွင်ပဵၼ်ႁဵင်ႁဵင်ဢႃႉ။ ပိူၼ်ႈဢဝ်မႃးလဵင်ႉမိူင်းထႆး။ ၵူၼ်းမိူင်းထႆးၼႆႉ ၵိၼ်ၵေႃႇၽီႇၼမ်။ ၼႂ်းၵမ်ႇၽႃႇၼႆႉၵေႃႈ ပိူၼ်ႈၵိၼ်ၵူႈမိူင်းဢႃႉၼႃႇ၊ ၵိၼ်ၵေႃႇၽီႇၼမ်လိူဝ်ပိူၼ်ႈဢႃႉ။ ၵေႃႇၽီႇၼႆႉ မၼ်းပဵၼ်ၽေးၼႃႇ၊ ၵိၼ်ၼႆႉမၼ်းပဵၼ်ၽေး၊ ၵိၼ်ယဝ်ႉၵေႃႈ မီးၽွၼ်းလီ။ ပေႃးလၢတ်ႈတေႃႇၵၼ်ၼႆ လူဝ်ႇလႆႈမီးၽွၼ်းလီၼႃႇ။ ပေႃးလၢတ်ႈတေႃႇၵၼ် ဢမ်ႇလႆႈၽွၼ်းလီၵေႃႈ သုမ်းဝေးလႃးၵူၺ်း သုမ်းၶၢဝ်းယၢမ်းၵူၺ်းၼႃႇ။ 08049955899 ၼေႃႈ။ ႁႃမႂ်ႇၼႃႇ။ ႁဝ်းယူႇတီႈလႂ် ႁဝ်းၵေႃႈလၢတ်ႈၵႂၢမ်းပဵၼ်မင်ႇၵလႃႇ။ ပေႃးႁဝ်းတေၼွၼ်းၵႃႈလႂ်ၵေႃႈ ႁဝ်းဢဝ်မိုဝ်းႁဝ်းၼႆႉ တူပ်းလိၼ်သၢမ်ၵမ်း၊ တူပ်း ပွၵ်ႉ ပွၵ်ႉ ပွၵ်ႉၼႆႉ တူပ်းလိၼ်သၢမ်ၵမ်း။ ႁဝ်းၶႃႈတေယွၼ်းၼွၼ်းၵၼ်လႄႈၼႃႇ။ ၼွၼ်းၵၼ်လႄႈၼႃႇ၊ ယွၼ်းၼွၼ်းၵၼ်လႄႈၶႃႈ။ ယွၼ်းဢၶႂၢင်ႉၶႃႈၼႆႉ လၢတ်ႈၸဝ်ႈလိၼ်ႁေၼွၼ်း၊ ၼွၼ်းတီႈလႂ်ၵေႃႈ လပ်းလီ။ ပေႃးဝႃႈ ႁဝ်းၵႂႃႇၺႃးၽေး ႁဝ်းၺႃးၽေးတီႈလႂ်ၵေႃႈယဝ်ႉ ႁႂ်ႈတူပ်းလိၼ်သၢမ်ၵမ်း၊ တူပ်းလိၼ်သၢမ်ၵမ်းႁေ လၢတ်ႈဝႃႈ ၸဝ်ႈၼမ်ႉၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸွႆႈႁဝ်းၶႃႈသေၵမ်းၶႃႈ ဝႃႈၸိူင်ႉၼႆ။ ၸဝ်ႈၼမ်ႉ ၸဝ်ႈလိၼ် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈႁူၺ်ႈၸဝ်ႈလွႆ ၸွႆႈႁဝ်းၶႃႈသေၵမ်းၶႃႈ၊ ၸဝ်ႈလီၽီမျၢတ်ႈ ၸွႆႈႁႂ်ႈၵမ်းၶႃႈ ဝႃႈၸိူင်ႉၼႆၼႃႇ။ ဝႃႈသၢမ်ၵမ်း သၢမ်ၵမ်း။ 065-7491-534။ 080-495-5899 ၼေႃႈ။ သွင်ၵေႃႉၼႆႉ လူဝ်ႇႁႃမႂ်ႇ၊ သွင်ၵေႃႉၼႆႉ သွင်ၵေႃႉၼႆႉ လူဝ်ႇႁႃမႂ်ႇ။ ၵေႃႉတၢင်းၼိူဝ်ၼႆႉသမ်ႉ ငိုၼ်းမၼ်းၵႄႇၼႃႇ ၼႃႇ၊ ငိုၼ်းမၼ်းၵႄႇၼႃႇ။ ယဝ်ႉၵေႃႈ ပေႃးလၢတ်ႈသင်ၵေႃႈ မဵတ်ႉတႃႇမၼ်း မဵတ်ႉတႃႇမၼ်းပႆႇမီးၼႃႇ၊ လူဝ်ႇႁႃမႂ်ႇ။ 085-344-9633 ၼႃႇ။ ဢၼ်ၼႆႉ ၶႅမ်ႉမူတ်းၶႃႈ။ ပေႃးဝႃႈ ၵူၼ်းဢၼ်ၸႂ်ႉ 633 ၼႆႉ ႁႅင်းတူဝ်ႁႅင်းၸႂ်ၼႆႉ ၶႅမ်ႉၼႃႇ။ ၵူၼ်းၵေႃႉလႂ်ၸႂ်ႉ 633 ၼႆႉ ႁႅင်းတူဝ်ႁႅင်းၸႂ်ၶႅမ်ႉၼႃႇ။ ပဵၼ်ၵူၼ်းဢၼ်မီးႁႅင်းတူဝ်ႁႅင်းၸႂ် ႁႅင်းတူဝ်ႁႅင်းၸႂ်လီ။ 093-231-0385 ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇၼႃႇ။ 099-358-6181 ၼႃႇ၊ ႁႃမႂ်ႇၶႃႈ။ 094-663-8813 ႁႃမႂ်ႇၶႃႈ။ 065-756-9940 ႁႃမႂ်ႇၶႃႈၼေႃႈ။ 081-488-0544 ႁႃမႂ်ႇၶႃႈ။ 086-443-3254 ဢၼ်ၼႆႉၵေႃႈ ၸႂ်ႉလႆႈၶႃႈ၊ ၸႂ်ႉလႆႈၶႃႈ။ 063-531-5528 ႁႃမႂ်ႇၶႃႈၼေႃႈ။ 094-951-7867 ႁႃမႂ်ႇၶႃႈ။ 062-940-3078 ႁႃမႂ်ႇၶႃႈ။ 063-204-670 ႁႃမႂ်ႇၶႃႈ။ 084-645-7566။ ဢေႃႈ ၸႂ်ႉလႆႈၶႃႈၼေႃႈ။ 094-932 28726 ဢၼ်ၼႆႉ ႁႃမႂ်ႇၶႃႈ။ 088-965-2546 ဢၼ်ၼႆႉ လီၶႃႈ။ 065-139-698 ဢၼ်ၼႆႉ ႁႃမႂ်ႇၶႃႈ။ 094-856-8704 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 065-546-4093 ႁႃမႂ်ႇၶႃႈၼေႃႈ။ 090-573-8588 ႁႃမႂ်ႇၶႃႈ။ 094-6011-05 ဢၼ်ၼႆႉ ႁႃမႂ်ႇၶႃႈ။ 099-330-3474 ႁႃမႂ်ႇၶႃႈ။ 093-295-4521 ႁႃမႂ်ႇၶႃႈ။ ပေႃးဝႃႈ ႁဝ်းၶႂ်ႈမီးငိုၼ်း ႁဝ်းၵေႃႈလူဝ်ႇသိုဝ်ႉတူဝ်မီးငိုၼ်းမၼ်းၼႃႇ။ 082-395 2580 ႁႃမႂ်ႇၶႃႈ။ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ပေႃးသူၸဝ်ႈၵႂႃႇသိုဝ်ႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈ။ တူဝ်သူၸဝ်ႈၼႆႉ ပေႃးသူၸဝ်ႈဢမ်ႇႁၵ်ႉ ၽႂ်တေႁၵ်ႉပၼ်ၼႃႇ။ သူၸဝ်ႈလူဝ်ႇတူၺ်းတူဝ်သူ ႁႂ်ႈႁၵ်ႉတူဝ်ၵဝ်ႇၶိုၼ်းၼေႃႈ။ 095 067 2502 ႁႃမႂ်ႇၶႃႈ။ 065 213 7302 ႁႃမႂ်ႇၶႃႈ။ 095 017 3485 ႁႃမႂ်ႇၶႃႈ။ 086 4433 254။ ၸႂ်ႈလႄႈၶႃႈ။ 066 047 9303 ႁႃမႂ်ႇၶႃႈ။ ပေႃးဝႃႈမီး ဢဝ်တူဝ်လီလၢတ်ႈႁႂ်ႈၵွၼ်ႇၼႃႇ ဢဝ်တူဝ်လီလၢတ်ႈႁႂ်ႈၵမ်း တေလႆႈႁူႉၵၼ်ဝႃႈ လူဝ်ႇလႆႈသိုဝ်ႉၸိူင်ႉႁိုဝ်လႃႇ ပေႃးၼၼ်ၼႃႇ။ ၵႂႃႇသိုဝ်ႉတူဝ် 15 ၼႃႇ တူဝ် 15 15 24 36 78 ၼႆႉပဵၼ်တူဝ်လီၼႃႇ တူဝ်မီးငိုၼ်း။ 56 65 46 64 96 69 28 82 78 87 89 98 99 ၼႃႇ 99 995 599 996 699 998 899 9199 199 991။ သိုဝ်ႉၸိူင်ႉၼႆလႄႈ ႁႂ်ႈမီးငိုၼ်းၼမ်။ 8 ၼႃႇ 8 တူဝ်ၼိုင်ႈ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း၊ တူဝ်သွင် ပွင်ႇဝႃႈ လိူၼ်၊ တူဝ်သၢမ် ႁတ်းႁၢၼ် ၵႅၼ်ႇၶႅင်ႁႅင်းယႂ်ႇ လႅတ်းသႅဝ်း၊ တူဝ်သီႇ မေႃလၢတ်ႈမေႃၸႃ၊ တူဝ်ႁႃႈ မီးသတိပၺ်ႇၺႃႇ၊ တူဝ်ႁူၵ်း မီးတူဝ်ငိုၼ်း၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်ၵူၼ်းမီး ပဵၼ်သထေး၊ တူဝ်ၵဝ်ႈ လီၵူႈမဵဝ်း၊ တူဝ်သုၼ် ပဵၼ်ယေႃးၵႃႇ၊ တူဝ်သုၼ် ပဵၼ်ယေႃးၵႃႇ၊ တူဝ်သုၼ် ပဵၼ်ယေႃးၵႃႇ ၼႃႇ။ တွင်းဝႆႉၵၼ် ၵူႈၵေႃႉၵူႈၵူၼ်း။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်း ဢၼ်ဝႃႈၼၼ်ႉ ယူႇတီႈလႂ်ၵေႃႈ ပိူၼ်ႈႁူႉၸၵ်းငၢႆႈ၊ ယူႇတီႈလႂ်ၵေႃႈ ပိူၼ်ႈႁၼ်ငၢႆႈ၊ ၵႂႃႇတၢင်းလႂ်ၵေႃႈ ၵူၼ်းႁူႉၸၵ်းငၢႆႈ၊ ၵႂႃႇႁဵတ်းၵၢၼ်သင်ၵေႃႈ ဢွင်ႇ ၵွပ်ႈပိူဝ်ႈၵူၼ်းႁူႉၸၵ်းငၢႆႈ။ တူဝ်ၼိုင်ႈ ပေႃးၵႂႃႇယူႇတီႈမႂ်ႇ ၵႂႃႇထူဝ်းၼႃႈတီႈမႂ်ႇ ၵႂႃႇၵႃႉၶၢႆမႂ်ႇ ၵႂႃႇပုၺ်ႇသႅင်ႇမႂ်ႇ ႁဵတ်းတၢင်းၶၢႆမႂ်ႇ ႁဵတ်းပၢႆးမၢၵ်ႈမီးမႂ်ႇ လူဝ်ႇၸႂ်ႉတူဝ်ၼိုင်ႈ။ တူဝ်ၼိုင်ႈၼႆႉ တေၸွႆႈႁႂ်ႈၵူၼ်းႁူႉၸၵ်းၼမ် ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းဝႆး ၼႆႉ ပိူၼ်ႈဝႃႈ တႃဝၼ်းၼၼ်ႉၼႆႉ တူဝ်ၼိုင်ႈၼႆႉ ပဵၼ်ၽူႈဢွၼ်ႁူဝ် ပဵၼ်ၽူႈယႂ်ႇၵူၼ်းလူင် ၸိူဝ်းၼႆႉ ပဵၼ်တူဝ်ၼိုင်ႈၶႃႈ၊ ပဵၼ်ပေႃႈ ၸိူဝ်းၼႆႉၼႃႇ ပဵၼ်တူဝ်ၼိုင်ႈ။ ၵူၼ်းၸၢႆး လူဝ်ႇလႆႈမီး 15 ပေႃးႁႃလႆႈ၊ 159 ပေႃးႁႃလႆႈ။ မၼ်းပွင်ႇဝႃႈ ၸွႆႈသူၸဝ်ႈၼႃႇ၊ ၸွႆႈသူၸဝ်ႈ မီးသၢႆလႅင်းၼႃႇ။ ပေႃးပဵၼ်ၵူၼ်းယိင်း လူဝ်ႇမီးတူဝ်သွင်ၼႃႇ၊ ၵူၼ်းယိင်းၼႆႉ 29 ၼႃႇ၊ ပဵၼ်ၵူၼ်းယိင်း ႁၢင်ႈလီ လီႁၵ်ႉ 29 24 26 23 22 ၸိူဝ်းၼႆႉ သိုဝ်ႉပၼ်ၵူၼ်းယိင်း၊ ပဵၼ်ၵူၼ်းယိင်းဢၼ်လီႁၵ်ႉ လီႁၵ်ႉ လီႁၵ်ႉ။ ပေႃးပဵၼ်တူဝ်သၢမ် ပေႃးၽႂ်မီးတူဝ်သၢမ် ပွင်ႇဝႃႈ ၵႅၼ်ႇၶႅင် ႁႅင်းတူဝ် ၵႅၼ်ႇၶႅင် ႁႅင်းၸႂ် ၵႅၼ်ႇၶႅင် ၼႃႇ။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉၼႃႇ၊ မိူဝ်ႈၼႆႉဢမ်ႇႁဵတ်းၵၢၼ်ႁဵတ်းငၢၼ်းၵၼ် လၢတ်ႈတေႃႇၵၼ်ႁိုင်ႁိုင်ၵေႃႈလႆႈၵႃႈ မိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းတိတ်ႉ ဝၼ်းတိတ်ႉ ဝၼ်းသဝ်ၼႆႉ ယူႇလၢႆၼႃႇ၊ ဝၼ်းတိတ်ႉ ဝၼ်းသဝ် ယူႇလၢႆလၢႆ။ ပေႃးဝႃႈႁဝ်းယူႇလၢႆ ၵႂၢမ်းပိူၼ်ႈသွၼ်ဝႃႈ မိူဝ်ႈၶၢၼ်ႉ ယႃႇပေၼွၼ်းဝၼ်း၊ ပေႃးတၼ်း ယႃႇပေယူႇလၢႆ၊ ႁႂ်ႈဢၢၼ်ႇလိၵ်ႈ ၼႆဝႃႈၼႃႇ။ မိူဝ်ႈၶၢၼ်ႉ ယႃႇပေၼွၼ်းဝၼ်း၊ မိူဝ်ႈမီးၶၢဝ်းယၢမ်းတၼ်း ယႃႇပေယူႇလၢႆ၊ ႁႂ်ႈဢၢၼ်ႇလိၵ်ႈ ႁႂ်ႈတူၺ်းလိၵ်ႈ ၼႆဝႃႈ။ လုင်းသြႃႇၶၢႆပပ်ႉလိၵ်ႈ ပပ်ႉလိၵ်ႈ ပေႃးဢၢၼ်ႇဢဝ်လႆႈတၢင်းႁူႉ ႁဝ်းလူဝ်ႇဢၢၼ်ႇလိၵ်ႈ လေႃးၵၼီႇတိ ႁဝ်းလူဝ်ႇဢၢၼ်ႇလိၵ်ႈ သၢမ်ၸုမ်းၼႃႇ။ သၢမ်ၸုမ်းၼႆႉ သွၼ်ၵူၼ်းႁဝ်း မေႃလၢတ်ႈမေႃၸႃ မေႃၵပ်းသိုပ်ႇၵၼ် မေႃႁဵတ်းၵေႃႉၵၼ် မေႃပႃးၵၼ်ၶိုၼ်ႈယႂ်ႇမႂ်ႇသုင် ႁဵတ်းၵၢၼ်မၢၵ်ႈမီး ႁဵတ်းၵၢၼ်ၵႃႉၶၢႆ ႁဵတ်းၵၢၼ်ႁႃငိုၼ်းႁႃၶမ်း ႁဵတ်းၵၢၼ်ႁဵတ်းငၢၼ်း ၵူႈလွင်ႈလွင်ႈ ၵူႈပၢႆးပၢႆး မၼ်းသွၼ်ဝႆႉၸေး မၼ်းသွၼ်ဝႆႉၶႅမ်ႉ မၼ်းသွၼ်ၼႄ လၢတ်ႈၼႄ ႁဵတ်းၼႄ ဢုပ်ႇၼႄ ၵူႈလွင်ႈလွင်ႈ။ သၢမ်ၸုမ်းၼႆႉ ပေႃးမီးယူႇထုပ်ႉၵေႃႈ လူဝ်ႇတူၺ်းၵူႈဝၼ်း တူၺ်းၵူႈဝၼ်း ၵူႈဝၼ်းၼႃႇ၊ တူၺ်းႁႂ်ႈလႅင်းၸႂ် တူၺ်းႁႂ်ႈလႅင်းၸႂ် ႁႂ်ႈၸႂ်ပွင်ႇၸႂ်လႅင်း ၵေႃႈႁႂ်ႈလႅင်းၸႂ် တူၺ်းၼမ်ၼမ် ၶဝ်ႈၵႂႃႇၼႂ်းယူႇထုပ်ႉ တူၺ်းသၢမ်ၸုမ်းၼမ်ၼမ်။ ၵူၼ်းဢၼ်တူၺ်းသၢမ်ၸုမ်းၼႃႇ တိုၼ်းဢမ်ႇတုၵ်ႉၶ တိုၼ်းဢမ်ႇတူၵ်းတႅမ်ႇၼႃႇ၊ မီးသဵၼ်ႈတၢင်းၶိုၼ်ႈယႂ်ႇတႃႇသေႇ၊ မီးသဵၼ်ႈတၢင်းၶိုၼ်ႈယႂ်ႇၵူႈတီႈတီႈ၊ မီးသဵၼ်ႈတၢင်းၶိုၼ်ႈယႂ်ႇၵူႈမဵဝ်းမဵဝ်း။ ဢမ်ႇဝႃႈတေႁဵတ်းၵၢၼ်ၸိူင်ႉႁိုဝ်ၼႃႇ ၵွပ်ႈပိူဝ်ႈဝႃႈ သၢမ်ၸုမ်းၼႆႉ သွၼ်ၵူၼ်းလၵ်းလႅမ် သွၼ်ၵူၼ်းမီးတၢင်းႁူႉ။ ပေႃးၵေႃႉလႂ်လႆႈတူၺ်းသၢမ်ၸုမ်း 10 ပႅၼ်ႇ ပေႃးၼႆတႄႉ တေႃႇၸူဝ်ႈသၢၵ်ႈမၼ်း မၼ်းတိုၼ်းဢမ်ႇတုၵ်ႉၶ မၼ်းတိုၼ်းဢမ်ႇတူၵ်းတႅမ်ႇၼႃႇ။ ၵေႃႉလႂ်ၵေႃႈလီ ပေႃးမီးယူႇထုပ်ႉၵေႃႈ တႅမ်ႈၶဝ်ႈၵႂႃႇလႄႈ သၢမ်ၸုမ်းၼႆႉ တူၺ်းလႄႈၼႃႇ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ သၢမ်ၵူၵ်း သၢမ်ၵူၵ်းၼႃႇ။ သၢမ်ၵူၵ်းၵေႃႈ မႃးတီႈၵႂၢမ်းၶႄႇ၊ ၵႂၢမ်းၶႄႇပိူၼ်ႈဝႃႈ သၢင်းၵေႃၼႃႇ၊ သၢင်းၵေႃ သၢင်းၵေႃၵေႃႈ သၢမ်ၵေႃႉၼႃႇ၊ သၢမ်ၵေႃႉ။ ၵူၼ်းၸၢႆးသၢမ်ၵေႃႉ ႁဵတ်းၵၢၼ်ဝၢၼ်ႈၵၢၼ်မိူင်း။ ၵူၼ်းၸၢႆးၵေႃႉၼိုင်ႈ ပဵၼ်သထေး တူမ်ႈလဝ်ႈ ႁုင်လဝ်ႈ လဵင်ႉမူ ၶၢႆမူ ပဵၼ်သထေး ၵူၼ်းၸၢႆးၵေႃႉၼိုင်ႈ။ ၵူၼ်းၸၢႆးၵေႃႉၼိုင်ႈ ပဵၼ်ၵူၼ်းလီ မီးၸႂ်တြႃး မီးၸႂ်ၽဵင်ႇပဵင်း။ ၵူၼ်းၸၢႆးၵေႃႉၼိုင်ႈ ပဵၼ်ၵူၼ်းမီးပႃႇပႃႇရမီႇ မီးပႃႇရမီႇ ၼႂ်းငိုၼ်းၸဝ်ႈၶိူဝ်းၶုၼ် ၶႆႇသႅင်ၽၼ်းၶမ်း ၶဝ်သၢမ်ၵေႃႉမႃးႁူပ်ႉၵၼ်။ ၶဝ်မႃးႁူပ်ႉၵၼ်ၵေႃႈ ၶုၼ်ႁေႃၶမ်း ဢၼ်မီးၸိူဝ်ႉၸဝ်ႈၶိူဝ်းၶုၼ် ၶႆႇသႅင်ၽၼ်းၶမ်း လၢတ်ႈဝႃႈ ၶႃႈႁဝ်းၶတ်းၸႂ်ႁႃပိင်ႇၺႃႇ တင်ႈတႄႇဢသၢၵ်ႈ 18 19 လႄႇဝၢၼ်ႈလၢဝ်းမိူင်းမႃး မိူဝ်ႈလဵဝ်ဢသၢၵ်ႈ 28 ဢမ်ႇပႆႇႁူပ်ႉ ဢၼ်မိူၼ်တၢင်းယိူင်းဢၢၼ်း ၵူၺ်းၵႃႈလႆႈၸႂ်လဵၵ်ႉ လႆႈမွင်ၸႂ် လႆႈႁိူဝ်ႉၸႂ်သေ ယိူၼ်ႉၵၼ်ႈယူႇမႃးၼႂ်းမိူင်းၵူၼ်း တေႃႇထိုင်ဢသၢၵ်ႈ 28။ ပေႃးထိုင်မႃးမိူဝ်ႈၼႆႉ လႆႈဝႃႈ မိူင်းၽီ မိူင်းသၢင် မိူင်းၶုၼ်သိၵျႃး ပၼ်ႁႂ်ႈၶႃႈလႆႈမႃးႁူပ်ႉ သူသွင်ၵေႃႉၼႆႉ လႆႈဝႃႈပဵၼ်ၵုသူဝ်ႇၵၢမ်ႇၶွင်ၶႃႈယဝ်ႉ၊ လႆႈဝႃႈပဵၼ်ၵုသူဝ်ႇၵၢမ်ႇလီ ၼႂ်းၸၢတ်ႈပၢၼ်ၶွင်ၶႃႈယဝ်ႉ။ မိူၼ်ၼင်ႇၵဝ်ၶႃႈလႆႈႁူပ်ႉၺႃး တႅင်ႈၶမ်းၼႂ်းၵွင်သၢႆးယဝ်ႉ၊ မိူၼ်ၼင်ႇၵဝ်ၶႃႈလႆႈႁၼ်တႅင်ႈၶမ်းၼႂ်းလိၼ်ၼႂ်းသၢႆးယဝ်ႉၼႃႇ။ မၼ်းလၢတ်ႈၸိူင်ႉၼၼ်။ ၵဝ်ၶႃႈႁူပ်ႉသူသွင်ၸဝ်ႈၼႆႉ ဝႃႇသၼႃႇႁဝ်းၵေႃႈမိူၼ်ၵၼ်၊ တၢင်းယိူင်းဢၢၼ်းႁဝ်းၵေႃႈမိူၼ်ၵၼ်၊ ၼမ်ႉၸႂ်ႁဝ်းမိူၼ်ၵၼ် ႁဝ်းႁူပ်ႉၵၼ်ၼႆႉ ၶႅၼ်းတေႃႈ ႁပ်ႉ ၵၢၼ်ၵႃႇရဝ ၼပ်ႉယမ် ၸၢၵ်ႇၶႃႈသေၵမ်း ၼႆဝႃႈ။ မၼ်းၵေႃႈၵူမ်ႈၼပ်ႉယမ်။ မိူဝ်ႈမၼ်းၵူမ်ႈၼပ်ႉယမ်ၵေႃႈ ၶဝ်သွင်ၵေႃႉၵေႃႈဝႃႈ ဢိူဝ်ႈ ႁဵတ်းၸိူင်ႉၼႆ ႁဵတ်းသင်လႃႇ ဢၼ်ၼႃႇဢိူဝ်ႈ။ မၼ်းၵေႃႈၶိုၼ်းလၢတ်ႈဝႃႈ ယႃႇပေဢၼ်ၼႃႇ၊ ႁဝ်းတေႁဵတ်းၵၢၼ်ယႂ်ႇၵၢၼ်လူင် ႁဝ်းလူဝ်ႇ မီးတၢင်းယုမ်ႇယမ်ၵၼ် ၼပ်ႉယမ်ၵၼ် မၼ်းၸင်ႇၵွႆႈဢွင်ႇ ဝႃႈၸိူင်ႉၼၼ်။ ၵူၼ်းဢၼ်မီးၸိူဝ်ႉၸဝ်ႈၶိူဝ်းၶုၼ်ၶႆႇသႅင်ၽၼ်းၶမ်း လၢတ်ႈၵႂၢမ်းဢွၵ်ႇမႃးဝႃႈ ပေႃးသူသွင်ၸဝ်ႈဢမ်ႇလမ်း ပေႃးသူသွင်ၸဝ်ႈဢမ်ႇလီၸင်းၼႃႇ ၶႃႈၶႂ်ႈယွၼ်းပဵၼ်ပီႈၼွင်ႉၵၼ်ၵူၺ်းဢေႃႈ။ ၶဝ်သွင်ၵေႃႉၵေႃႈလၢတ်ႈဝႃႈ ဢမ်ႇလီၸင်း တႃႇတေႁဵတ်းၵၢၼ်ယႂ်ႇၵၢၼ်လူင် မီးပီႈဢၢႆႈပဵၼ်ၽူႈၼမ်း ၶႃႈယုမ်ႇဝႃႈ တိုၼ်းဢွင်ႇဢေႃႈ။ ၵေႃႉၼိုင်ႈလၢတ်ႈၸိူင်ႉၼႆ၊ ၵေႃႉၼိုင်ႈသမ်ႉ ဢၼ်ပဵၼ်ၵူၼ်းလီသမ်ႉလၢတ်ႈဝႃႈ ပိူၼ်ႈဝႃႈ ၵူၼ်းမိူဝ်ႈၵွၼ်ႇသွၼ်ဝႆႉ ၵူၼ်းမိူဝ်ႈၵွၼ်ႇၶဝ်သွၼ်ၵၼ်ဝႆႉဝႃႈ ၼူၵ်ႉမၼ်းတေႁဵတ်းႁင်း ၼူၵ်ႉၼႆႉ ပေႃးတေၶႆႇတေႁဵတ်းႁင်းၼႆႉ ၶဝ်လိူၵ်ႈႁႃၵိင်ႇမႆႉလီ ၸင်ႇၵွႆႈႁဵတ်းႁင်း။ ၼူၵ်ႉၼႆႉ ပေႃးတေၶႆႇ ပိူၼ်ႈလိူၵ်ႈၵိင်ႇမႆႉလီ တူၼ်ႈမႆႉလီသေ ၸင်ႇၵွႆႈႁဵတ်းႁင်းၼႆဝႃႈ။ ပဵၼ်ၶုၼ်ၼၢင်း ပဵၼ်ၵေႃႉယိင်းၵေႃႉၸၢႆး ၵိူတ်ႇမႃးပဵၼ်ၵူၼ်းၼႆႉ တေလိူၵ်ႈၽူႈဢွၼ်ႁူဝ် ဢၼ်ဝႃႈၼၼ်ႉ ႁဝ်းလူဝ်ႇတူၺ်းၼမ်ႉၸႂ်ၵူၼ်းၼႃႇ။ ပေႃးႁဝ်းႁူႉဝႃႈ ၼမ်ႉၸႂ်မၼ်း ႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းတႄႉ ပေႃးၸိူင်ႉၼႆ ႁဝ်းၸင်ႇၵွႆႈၵႂႃႇပဵၼ်တပႄးမၼ်း။ ပေႃးမၼ်းဢမ်ႇႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆ ယႃႇပေၵႂႃႇပဵၼ်တပႄးမၼ်း။ သုမ်းၶၢဝ်းယၢမ်းလၢႆလၢႆၵူၺ်းၼႃႇ၊ သုမ်းၶၢဝ်းယၢမ်းလၢႆလၢႆၵူၺ်း။ ပေႃးပိူၼ်ႈဢမ်ႇႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းၼႆ ပၢႆႈၽႂ်းၽႂ်းဢႃႉ ပၢႆႈၽႂ်းၽႂ်း ပၢႆႈၽႂ်းၽႂ်း ပၢႆႈဝႆးဝႆး ဢဝ်တူဝ်လွတ်ႈပဵၼ်ယွတ်ႈၵူၼ်းၼႃႇ ပၢႆႈၵမ်းလဵဝ်။ ၵေႃႉလႂ်ဢမ်ႇႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ ပၢႆႈ ပၢႆႈသိုဝ်ႈသႅတ်ႉ ပၢႆႈၵႂႃႇတၢင်းၼႃႈၼႃႇ ၵႂႃႇႁႃ ၵႂႃႇၸူး ၵေႃႉဢၼ်ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၼႃႇ လူဝ်ႇပၢႆႈၵမ်းလဵဝ်။ ဢၼ်ၼႆႉပဵၼ်သွၼ်ဝႆႉတႄႇမိူဝ်ႈၵွၼ်ႇမိူဝ်ႈမိုၼ်းၼႃႇ။ ၼူၵ်ႉလီ လိူၵ်ႈတူၼ်ႈမႆႉႁဵတ်းႁင်းဝႃႈ၊ ၶုၼ်ၼၢင်းတေလိူၵ်ႈၽူႈၼမ်း ၽူႈဢွၼ်ႁူဝ် လူဝ်ႇလိူၵ်ႈၵူၼ်းလီ ဢၼ်ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်းတႄႉတႄႉၼႃႇ။ ၼႂ်းၶေႃႈၵႂၢမ်းၶဝ်သၢမ်ၵေႃႉ ႁဵတ်းၼၼ်ႁေၵေႃႈ ၵေႃႉၼၼ်ႉ ၵေႃႉဢၼ်ပဵၼ်ၵူၼ်းလီၼၼ်ႉ ၸင်ႇလၢတ်ႈၵႂၢမ်းၸိူင်ႉၼႆ၊ ၼူၵ်ႉတေႁဵတ်းႁင်း လိူၵ်ႈၵိင်ႇမႆႉလီႁဵတ်းႁင်းဝႃႈ၊ ၶုၼ်ၼၢင်းတေလိူၵ်ႈတီႈပိုင်ႈ ၵေႃႈလူဝ်ႇႁူႉၼမ်ႉၸႂ်ၵူၼ်းၵေႃႉၼၼ်ႉ။ ၶဝ်ၵေႃႈဝႃႈ ၶႃႈတေႁဵတ်းၸွမ်းၵႂၢမ်းသင်ႇ တေႃႇၸူဝ်ႈဢသၢၵ်ႈ ၵႂၢမ်းသင်ႇပီႈ တၢင်းယိူင်းဢၢၼ်းပီႈ ၶႃႈတေႁဵတ်းၸွမ်း ယိုတ်းမၼ်ႈထိုဝ်မၼ်ႈ တေႃႇၸူဝ်ႈသုတ်းပၢၼ် ၼႆဝႃႈ။ ပေႃးဝႃႈၶႃႈၽိတ်းၵႂၢမ်းလၢတ်ႈ ႁႂ်ႈၽီတႅပ်းၶေႃးၶႃႈလႃႈ ဝႃႈၼႆဝႃႈ။ ၵေႃႉဢၼ်ၼၼ်ႉၵေႃႈ ၵေႃႉတီႈပဵၼ်သထေးၵေႃႈဝႃႈ ၶႃႈၵေႃႈမိူၼ်ၵၼ် ၼႆဝႃႈ။ ၶႃႈၵေႃႈမိူၼ်ၵၼ် ၼႆ မၼ်းပွင်ႇဝႃႈ ႁၼ်ၽူႈဢွၼ်ႁူဝ်လီယဝ်ႉ ႁဝ်းလူဝ်ႇႁဵတ်းၵၢၼ်ၸွမ်းမၼ်း တႃႇၼႃႈၵၢၼ်လူင်တေဢွင်ႇ။ ၶဝ်ၵေႃႈ တိူင်ႇၽႃႉဝၢၼ်ႈၽီ ဝႆႈၸဝ်ႈဝၢၼ်ႈၸဝ်ႈမိူင်းဝႃႈ သမ်ႉပေႃးဝႃႈ ႁဝ်းၶႃႈဢမ်ႇၵိူတ်ႇဝၼ်းလိူၼ်ပီလဵဝ်ၵၼ်ၵေႃႈ ႁႂ်ႈလႆႈတၢႆဝၼ်းလိူၼ်ပီလဵဝ်ၵၼ် ၼႆဝႃႈ။ သမ်ႉပေႃးဝႃႈ ႁဝ်းဢမ်ႇလႆႈၵိူတ်ႇဝၼ်းလိူၼ်ပီလဵဝ်ၵၼ်ၵေႃႈ ႁႂ်ႈလႆႈတၢႆဝၼ်းလိူၼ်ပီလဵဝ်ၵၼ်။ ၶဝ်သၢမ်ၵေႃႉၵေႃႈ မႃးပဵၼ်ပီႈၼွင်ႉၵၼ် မႃးၵိၼ်သဵတ်ႈၸႃႇ တိူင်ႇၽႃႉဝၢၼ်ႈၽီ ပဵၼ်ပီႈၼွင်ႉၵၼ် ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႃႇ။ ႁဵတ်းၼၼ် ႁၵ်ႉၵၼ် ႁၵ်ႉၵၼ်တေႃႇသုတ်းၸူဝ်ႈပၢၼ်ၶႃႈ။ ဢမ်ႇမီးဝၼ်းၽၢတ်ႇၵၼ် ဢမ်ႇမီးဝၼ်းၸင်းၵၼ် ဢမ်ႇမီးဝၼ်းၵွင်ႈလၢင်ႈပႅတ်ႈၵၼ်။ ဢဝ်ဢသၢၵ်ႈဝႃႈၼၼ်ႉၼႃႇ ႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း ပေႃးဢမ်ႇပႆႇတၢႆၵေႃႈ ႁဵတ်းတိၵ်းတိၵ်းၼၼ်ႉၼႃႇ တၢႆမိူဝ်ႈလႂ် ၵွႆးဝႃႈမိူဝ်ႈၼၼ်ႉၼႃႇ ပေႃးဢမ်ႇတၢႆၵေႃႈ ႁဵတ်းတိၵ်းတိၵ်း ၶဝ်ၸဝ်ႈႁဵတ်းမႃး။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပိုၼ်းသၢမ်ၵေႃႉ ပိုၼ်းသၢမ်ၸုမ်းၼႃႇ။ ၼႂ်းၵႂၢမ်းၶႄႇ ပိူၼ်ႈဝႃႈ သၢင်းၵေႃ ၵေႃႈ သၢမ်ၵေႃႉ၊ ၵေႃႈ ၵႂၢမ်းထႆး ပိူၼ်ႈဝႃႈ သၢမ်ၵူၵ်း ၵေႃႈ သၢမ်ၸုမ်း။ ဢင်းၵိတ်ႉၼႆႉ ပိူၼ်ႈႁွင်ႉဝႃႈ ထရီးၶိင်းတမ်ႇ ပွင်ႇဝႃႈ သၢမ်မိူင်း ႁေႃၶမ်းသၢမ်မိူင်းၼႆဝႃႇ၊ ႁေႃၶမ်းသၢမ်မိူင်း။ ပေႃးႁိုင်မႃး မၼ်းမႃးပဵၼ်သၢမ်မိူင်းတီႈလႂ်ၼႆ တီႈမိူင်းႁူးတူဝ် မီးၵူၼ်းႁတ်းႁၢၼ်ၵေႃႉၼိုင်ႈ ၸိုဝ်ႈဝႃႈ ၸူဝ်းသူဝ်း ပဵၼ်မိူင်းၼိုင်ႈ။ ၼႂ်းမိူင်းၵဵင်းၸိဝ် မီးႁေႃၶမ်းလဝ်ႉပီႇ ပဵၼ်မိူင်းၼိုင်ႈ ပဵၼ်မိူင်းၵူၼ်းလီ ႁေႃၶမ်းလဝ်ႉပီႇ လဝ်ႉပီႇ ၵူၼ်းဢူး တဵဝ်းႁုၺ် ၸူႇလူင်ႉ ၶူင်ပဵင်ႉ ႁႃႈၵေႃႉၼႆႉ ပိူၼ်ႈႁွင်ႉဝႃႈ သိူဝ်ႁႃႈတူဝ်။ ဝၢႆးမႃးသမ်ႉ မႄႈထပ်ႉႁွင်ႇတူင်ႇၼႆႉ သမ်ႉမႃးထႅင်ႈတူဝ် ပဵၼ်သိူဝ်ႁူၵ်းတူဝ်ၼႃႇ သိူဝ်ႁူၵ်းတူဝ်။ ၼႆႉပိူၼ်ႈႁွင်ႉဝႃႈ မိူင်းၵၢင်တၢင်။ ၵမ်းၵႃႈထႅင်ႈ သုၼ်းၵူၼ်းၶဝ်သမ်ႉၼႃႇ သုၼ်းၵူၼ်း ဢၼ်ဝႃႈသမ်ႉပဵၼ်ထႅင်ႈၸုမ်းၼိုင်ႈ ယူႇတီႈၼႂ်းမိူင်းၵၢင်တၢင်။ ၼႆႉသမ်ႉပဵၼ်ၵူၼ်းဢၼ် ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ၵူၼ်းမီးပိင်ႇၺႃႇ သမ်ႉယူႇၵႃႈၼႆႉ။ ၽႂ်လႂ်မီးၽွၼ်းလီ ႁဵတ်းၵေႃႉ၊ ၽႂ်လႂ်ဢမ်ႇမီးၽွၼ်းလီ ဢမ်ႇႁဵတ်းၵေႃႉ ၼႆႉ ၸုမ်းၼႆႉသမ်ႉ ယူႇဢဝ်တူဝ်လွတ်ႈမႃးၼႃႇ။ ၸင်ႇဝႃႈပဵၼ်မႃး သၢမ်မိူင်း သၢမ်ၸုမ်း။ ပီႈၼွင်ႉတႆးႁဝ်း ပေႃႈမႄႈပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ပေႃးမေႃတူၺ်းလိၵ်ႈၵေႃႈ ႁႂ်ႈတူၺ်းလိၵ်ႈသၢမ်ၸုမ်းၼမ်ၼမ် ဢၢၼ်ႇ 10 ပႅၼ်ႇ။ ပေႃးမေႃတူၺ်းလိၵ်ႈၵေႃႈ ႁႂ်ႈတူၺ်းယူႇထုပ်ႉၼမ်ၼမ် တူၺ်း 10 ပႅၼ်ႇ တူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး 10 ပႅၼ်ႇ။ ႁႂ်ႈလၢႆးလၢတ်ႈၵႂၢမ်းၶဝ် လၢႆးဝႆႉတူဝ်ၶဝ် ပၵ်းပိူင်လၢတ်ႈၵႂၢမ်းၶဝ် ပၵ်းပိူင်ၵပ်းသိုပ်ႇၶဝ် ပၵ်းပိူင်ၵႂႃႇမႃးတူင်ႉၼိုင်ၶဝ်ၼၼ်ႉ ႁႂ်ႈမၼ်းၸိုမ်းၶဝ်ႈၼႂ်းဢွၵ်းဢေႃႁဝ်း ႁႂ်ႈႁဝ်းလႆႈပွင်ႇၸႅင်ႈလႅင်းၸႂ် ႁူႉဝႆႉလီလီ ၸႅင်ႈလႅင်းဝႆႉလီလီ ႁဝ်းတေဢဝ်မႃးၸႂ်ႉပဵၼ်ၽွၼ်းလီတႃႇတူဝ်ႁဝ်းလႆႈ ၶိုၼ်ႈယႂ်ႇမႂ်ႇသုင်လႆႈၵူႈၵေႃႉ လၵ်းလႅမ်လႆႈၵူႈၵေႃႉ လၵ်းယဝ်ႉလၵ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ၊ ႁၵ်ႉၵၼ်ယဝ်ႉ ႁၵ်ႉၵၼ်ထႅင်ႈ၊ ၽွမ်ႉယဝ်ႉ ၽွမ်ႉထႅင်ႈ။ ၵွပ်ႈပိူဝ်ႈဝႃႈ သၢမ်ၸုမ်းၼႆႉ မၼ်းသွၼ်ၵူၼ်းႁဝ်းလၵ်းလႅမ်၊ သွၼ်ၵူၼ်းႁဝ်းလီ၊ သွၼ်ၵူၼ်းႁဝ်းမီးတၢင်းႁူႉ ၼႃႇ။ ၶႄႇၼႆႉ ပိူၼ်ႈၶိုၼ်ႈယႂ်ႇမႂ်ႇသုင်၊ ၶႄႇၼႆႉ ပိူၼ်ႈလၵ်းလႅမ် ယွၼ်ႉၶဝ်မီးၶူးသွၼ် ၼႃႇ၊ ၶူးသွၼ်ၶဝ်။ ၵူၼ်းဢၼ်တႅမ်ႈလိၵ်ႈသၢမ်ၸုမ်းၼႆႉ မၼ်းၸိုဝ်ႈဝႃႈ လေႃႉၵူၼ်းတူင်း။ လေႃႉၵူၼ်းတူင်းၼႆႉ ပဵၼ်ၵူၼ်းတႅမ်ႈလိၵ်ႈၶႅၼ်ႇ ၵဵပ်းဢဝ်ၵူႈလွင်ႈၵူႈမဵဝ်း မႃးတေႃႇၵၼ် မိူၼ်ၸိူင်ႉၼင်ႇ ၵူၼ်းၸၢပ်ႈလင်ႇၵႃႇလူင်ၼႆႉၶႃႈ။ ပေႃးပဵၼ်တႆးႁဝ်းၵေႃႈ ၵူၼ်းဢၼ်မေႃၸၢပ်ႈလင်ႇၵႃႇလူင် ၸဝ်ႈၵေႃးလီႇမိူင်းပၼ်ႇ ၸဝ်ႈၵၢင်းသိူဝ် ၸဝ်ႈၶူးမေႃတႆး ၸိူဝ်းၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းမေႃတႅမ်ႈလိၵ်ႈ။ ငိၼ်းသင် ႁူႉသင် ဢဝ်လွင်ႈၼၼ်ႉမႃးတေႃႇၵၼ် သိုပ်ႇၵၼ် ၵႂၢမ်းၵၼ် ပဵၼ်လင်ႇၵႃႇလူင် ပဵၼ်တွႆႇ ပဵၼ်တွႆႇ။ ၼႂ်းမိူင်းၶႄႇသမ်ႉ မီးၵူၼ်းၵႄႇ ၵူၼ်းၶႅၼ်ႇ ဢၼ်ႁွင်ႉဝႃႈ လေႃႉၵူၼ်းတူင်းၼႆႉ ဢဝ်လွင်ႈလၢဝ်း ဢၼ်ပေႃႇပဵၼ်မႃးၼႂ်းမိူင်းၶႄႇ ဢဝ်ၵူႈလွင်ႈလွင်ႈ ၵူႈတၢင်းတၢင်း မႃးၵပ်းၵၼ် တေႃႇၵၼ် ပဵၼ်ပပ်ႉၶိုၼ်ႈမႃး ၸင်ႇတၢင်ႇၸိုဝ်ႈဝႃႈ ပပ်ႉသၢမ်ၸုမ်း။ ၼႂ်းသၢမ်ၸုမ်းၼႆႉ မၼ်းဢၼ်လဵၵ်ႉဢၼ်ၼွႆႉ မီးပဵၼ်ပၢၵ်ႇပၢႆ လွင်ႈပွင် တူဝ်လၶွၼ်း တူဝ်ဢၼ်လဵၼ်ႈၸိူင်းၼႆႉ မီး 300 ပၢႆ ၵေႃႉပွင် ၶႅမ်ႉၵူႈၵေႃႉ မီးဢထိပ်ႉပႄႇၵူႈၵေႃႉၼႃႇ သၢမ်ၸုမ်းၼႆႉ။ လိူဝ်သေသၢမ်ၸုမ်းယဝ်ႉ ၶဝ်သမ်ႉမီးလိၵ်ႈ ဢၼ်သွၼ်ၵူၼ်းဝၢၼ်ႈၵူၼ်းမိူင်း သွၼ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းၼႃးသမ်ႉ မၼ်းမီးထႅင်ႈ သုၼ်ဝူးၼႃႇ ၶဝ်ၸိူဝ်းၼႆႉ သွၼ်ဝႆႉ ၶေႃႈၵႂၢမ်းၶဝ်ၼႃႇ ၶႅမ်ႉၼႃႇ။ ဢၼ်တႃႇသွၼ်ၵူၼ်းမိူင်းၵေႃႈ ၶဝ်ႁဵတ်းဝႆႉ၊ ဢၼ်တႃႇသွၼ်ၵူၼ်းဝၢၼ်ႈၵူၼ်းၼႃး ၶဝ်ၵေႃႈႁဵတ်းဝႆႉ။ ဢၼ်တႃႇသွၼ်ၶုၼ်ႁေႃၶမ်း ႁိမ်ဝၢၼ်ႈႁိမ်မိူင်း ၶဝ်ၵေႃႈႁဵတ်းဝႆႉ၊ တႃႇသိုၵ်းလူဝ်ႇၸႂ်ႉ ၶဝ်ၵေႃႈႁဵတ်းဝႆႉၼႃႇ။ ပိူၼ်ႈႁွင်ႉဝႃႈ ၶူးသွၼ် ၶဝ်မီးၶူးလီၼႃႇ မိူင်းၶႄႇၼႆႉ ၵူၼ်းမီးပိၺ်ႇၺႃႇ ၵူၼ်းၸိူဝ်းၼႆႉၼႆႉ ၶဝ်ၵိူတ်ႇမိူဝ်ႈပၢၼ်ၽြႃးပဵၼ်ၸဝ်ႈဢႃႉ။ တင်းၽြႃးပဵၼ်ၸဝ်ႈ ပုတ်ႉထၵေႃးတမၼႆႉ ၶဝ်ၵိူတ်ႇပၢၼ်လဵဝ်ၵၼ်ၼႃႇ ၼႂ်းပၢၼ်လဵဝ်ၵၼ် ၼႂ်းၵၢပ်ႈလဵဝ်ၵၼ်။ ၵွပ်ႈပိူဝ်ႈၸိူင်ႉၼၼ် မိူဝ်ႈၵွၼ်ႇၼႆႉ ၵူၼ်းၵႄႇၼႆႉ ၵႄႇတႄႉၼႃႇ ၵႄႇတႄႉၵႄႇဝႃႈ ပိူၼ်ႈပတၼ်ႇၶုၼ်ၽီ ၶုၼ်သိၵျႃး သွၼ်ၵူၼ်းဝႆႉ ၶေႃႈၵႂၢမ်းၶဝ်သွၼ်ၼၼ်ႉ ပူၼ်ႉမႃးပဵၼ် 500 ပီ။ ၼင်ႇၽြႃးပဵၼ်ၸဝ်ႈ ပုတ်ႉထၵေႃးတမၼႆႉ ပူၼ်ႉမႃးပဵၼ် 2000 ပီပၢႆဢႃႉ။ ၶေႃႈၵႂၢမ်းဢၼ်ၸဝ်ႈသွၼ်ဝႆႉၼၼ်ႉ တိုၵ်ႉၸႂ်ႉလႆႈတေႃႇတေႃႈလဵဝ် တိုၵ်ႉမႅၼ်ႈၵၢပ်ႈယူႇတေႃႇထိုင်တေႃႈလဵဝ်။ ယုမ်ႇယမ်ဝႃႈ ထႅင်ႈမိူဝ်းၼႃႈ ထႅင်ႈလၢႆပၢၵ်ႇႁဵင်ပီၵေႃႈယဝ်ႉ ထႅင်ႈလၢႆသႅၼ်ပီၵေႃႈယဝ်ႉ ထႅင်ႈလၢႆၵမ်ႇၽႃႇၵေႃႈယဝ်ႉ ၶေႃႈၵႂၢမ်းၶဝ်သွၼ်ၼႆႉ တိုၵ်ႉၸႂ်ႉလႆႈၶႃႈ တိုၵ်ႉၸႂ်ႉတိုဝ်းလႆႈၼႃႇ။ မၼ်းပဵၼ်ၵူၼ်းၵႄႇၼႃႇ ပုတ်ႉထၵေႃးတမၼႆႉၵေႃႈ မၼ်းသွၼ်ၵူၼ်းၵႄႇၼႃႇ။ ပေႃးတူၺ်းၼႂ်းမိူင်းၶႄႇၵေႃႈ သုၼ်းပူးၶဝ်ၼႆႉ ၶဝ်ပဵၼ်ၵူၼ်းသွၼ်ၵူၼ်းၵႄႇၼႃႇ။ လေႃႉၵူၼ်းတူင်း ဢၼ်တႅမ်ႈသၢမ်ၸုမ်းၼႆႉၵေႃႈ ပဵၼ်ၵူၼ်းၵႄႇ။ ၵွပ်ႈပိူဝ်ႈပဵၼ်ၵူၼ်းၵႄႇ မၼ်းၸင်ႇၵွႆႈတႅမ်ႈဝႆႉသၢမ်ၸုမ်းလႆႈၶႅမ်ႉၼႃႇ။ လူဝ်ႇဢၢၼ်ႇၶႃႈ။ သၢမ်ၸုမ်းၼႆႉ ပေႃးဢမ်ႇပႆႇလႆႈဢၢၼ်ႇသၢမ်ၸုမ်းၼႆႉ ဢမ်ႇပႆႇတဵမ်ထူၼ်ႈၶႃႈ။ တေႁဵတ်းၵၢၼ်သင်ၵေႃႈ ဢမ်ႇပႆႇတဵမ်ထူၼ်ႈ။ ပေႃးသူၸဝ်ႈၶႂ်ႈပဵၼ်ၵူၼ်း လၵ်းယဝ်ႉ လၵ်းထႅင်ႈ၊ မၢၵ်ႈမီးယဝ်ႉ မၢၵ်ႈမီးထႅင်ႈ၊ ၶိုၼ်ႈယႂ်ႇယဝ်ႉ ၶိုၼ်ႈယႂ်ႇထႅင်ႈ၊ ႁူႉယဝ်ႉ ႁူႉထႅင်ႈ၊ လႅတ်းယဝ်ႉ လႅတ်းထႅင်ႈ၊ လီယဝ်ႉ လီထႅင်ႈ၊ ၶႅမ်ႉယဝ်ႉ ၶႅမ်ႉထႅင်ႈ။ ပေႃးသူၸဝ်ႈၶႂ်ႈပဵၼ်ၵူၼ်းၸိူင်ႉၼၼ်ၵေႃႈ ဢၢၼ်ႇၵူႈၵေႃႉလႃႈ သၢမ်ၸုမ်းၼႆႉ။ သိုဝ်ႉဢၢၼ်ႇၼႆႉ ပဵၼ်လိၵ်ႈတႆးၵေႃႈမီး၊ ပဵၼ်လိၵ်ႈမၢၼ်ႈၵေႃႈမီးၼႃႇ၊ ပဵၼ်လိၵ်ႈၶႄႇၵေႃႈမီး၊ ပဵၼ်လိၵ်ႈထႆးၵေႃႈမီး။ ပေႃးဢမ်ႇတၼ်းဢၢၼ်ႇၵေႃႈ တူၺ်းယူႇထုပ်ႉၼႃႇ၊ တူၺ်းၼမ်ၼမ်၊ တူၺ်းမွၵ်ႈ 18 ၼၼ်ႉၼႃႇ၊ တူၺ်းမွၵ်ႈ 18 ၼႃႇ။ ပိူၼ်ႈဢဝ်ၵႂႃႇသွၼ် မိူဝ်ႈလဵဝ်ၼႆႉ မိူင်းပွင်းမီး 20 ပၢႆဢႃႉၼႃႇ၊ မိူင်းပွင်းမီး 20 ပၢႆ။ သၢမ်ၸုမ်းၼႆႉ ပိူၼ်ႈၵႂႃႇပိၼ်ႇပဵၼ်လိၵ်ႈဢင်းၵိတ်ႉ ႁႂ်ႈသွၼ်ၼႂ်းမိူင်းၵမ်ႇၽႃႇၼႆႉ မိူင်းပွင်းမီး 20 ပၢႆ။ ပိူၼ်ႈဢဝ်ၵႂႃႇသွၼ်ၼႂ်းသိုၵ်းပိူၼ်ႈၼႃႇ၊ ၼႂ်းပူဝ်ႇတိင်ႇတၢၼ်းပိူၼ်ႈ၊ ၼႂ်းၽူႈမီးၸၼ်ႉပိူၼ်ႈ၊ ၼႂ်းပၢႆးၵုမ်ႇပၼီႇပိူၼ်ႈ၊ ၼႂ်းပေႃးရိသတ်းပိူၼ်ႈ၊ ၼႂ်းၵၢၼ်ငၢၼ်းယႂ်ႇ ၵၢၼ်ငၢၼ်းလူင်ပိူၼ်ႈ၊ ၼႂ်းၵၢၼ်မၢၵ်ႈမီးၵုမ်ႇပၼီႇပိူၼ်ႈ ပိူၼ်ႈဢဝ်ၵႂႃႇသွၼ်ၵၼ်ၼႃႇ။ တႆးႁဝ်းၵေႃႈ ပေႃးမီးတီႈၼႆႉ မၼ်းတေမီးမႃး ႁူင်းႁဵၼ်းသွၼ်ၸိူဝ်းၼၼ်ႉ။ ၵူၺ်းၵႃႈ တေႃႈလဵဝ်ၼႆႉ ၵွပ်ႈပိူဝ်ႈႁဝ်းဢမ်ႇပႆႇမီးတီႈမၼ်းၼႃႇ၊ ႁဝ်းတိုၵ်ႉလူဝ်ႇလႆႈၶတ်းၸႂ်ဢဝ် ႁင်းၽႂ်ႁင်းမၼ်း တူဝ်ၽႂ်ၸႂ်မၼ်း။ ပေႃးၶႂ်ႈလႆႈၼေႃႈ ႁႃဢဝ်ႁင်းၵူၺ်း၊ လူဝ်ႇႁဵတ်းဢဝ်ႁင်းၵူၺ်း၊ လူဝ်ႇၶတ်းၸႂ်ဢဝ်ႁင်းၵူၺ်း။ မၼ်းတိုၵ်ႉပဵၼ်ၵၢပ်ႈၸိူင်ႉၼၼ်ၼေႃႈ။ မၼ်းပႆႇထိုင်ဢသၢင်ႈ ဢၼ်ဝႃႈႁဵတ်းႁူင်းႁဵၼ်း ၵူၼ်းပဵၼ် 20 ၵူၼ်းပဵၼ်ပၢၵ်ႇ မႃးၸူးၵၼ်လႆႈၼၼ်ႉ ပႆႇမီး။ ပေႃးမီးတီႈႁူင်းႁဵၼ်းၵေႃႈ လူဝ်ႇမီးၶူးသွၼ်၊ ပေႃးမီးၶူးသွၼ် လူဝ်ႇမီးလုၵ်ႈႁဵၼ်း၊ လုၵ်ႈႁဵၼ်းၵေႃႈ လူဝ်ႇမီးၵၢၼ်ငၢၼ်း၊ ၶူးသွၼ်ၵေႃႈ လူဝ်ႇမီးၵၢၼ်ငၢၼ်း၊ ပေႃႈမႄႈၵေႃႈ လူဝ်ႇမီးၵၢၼ်ငၢၼ်း၊ ဝၢၼ်ႈၼႃးႁဝ်းၵေႃႈ လူဝ်ႇလႆႈမီးလွင်ႈၽုၵ်ႇသွမ်ႈ၊ တဵမ်ၽၵ်းလူဝ်ႇလႆႈမီးၵိၼ်၊ တဵမ်ၶဝ်ႈလူဝ်ႇလႆႈမီးၵိၼ်၊ တဵမ်သတ်းလူဝ်ႇလႆႈမီးၸႂ်ႉ၊ တဵမ်ၶိူင်ႈၸႂ်ႉၶူဝ်းသွႆ လူဝ်ႇလႆႈမီး ၸိူင်ႉၼၼ် တႃႇၵႆထိုင်ဢသၢင်ႈမၼ်းၼႃႇ။ ပေႃးဝႃႈ ဝၢၼ်ႈလႂ်ႁဵတ်းလႆႈၵေႃႈ လီလိူမ်ႈသွၼ် သွၼ်ၼႆႉ သွၼ်ဝၢၼ်ႈလႂ်သွၼ်လႆႈသွၼ် ပွၵ်ႉလႂ်သွၼ်လႆႈသွၼ် တီႈလႂ်သွၼ်လႆႈသွၼ် ဢဝ်သၢမ်ၸုမ်းၼႆႉသွၼ်ၵၼ်ၼႃႇ။ ပေႃးလႆႈသွၼ်ၵၼ်ၼႆ လၵ်းလႅမ်ဢိူဝ်ႈ လၵ်းယဝ်ႉလၵ်းထႅင်ႈ ႁူႉယဝ်ႉႁူႉထႅင်ႈ လႅတ်းယဝ်ႉလႅတ်းထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈဢိူဝ်ႈ။ ပေႃးလႆႈသွၼ်သၢမ်ၸုမ်းၼႆႉ တၢင်းလၵ်း တၢင်းလႅတ်း တၢင်းႁူႉၼႆႉ တူဝ်တွၼ်းမႃးၵူႈမဵဝ်းမဵဝ်းဢိူဝ်ႈ။ မိူၼ်ၼင်ႇၵႂၢမ်းပိူၼ်ႈသွၼ်ဝႃႈၼၼ်ႉၼႃႇ ႁဝ်းထၢင်ႇဝႃႈလွႆၼႆႉသုင်ဢဝ်ၼႆ လွႆဢၼ်သုင်လိူဝ်ၼႆႉမီးထႅင်ႈဢိူဝ်ႈ။ ႁဝ်းထၢင်ႇဝႃႈၵူၼ်းၵေႃႉၼႆႉလႅတ်းဢဝ်ၼႆ ဢၼ်လႅတ်းဢိူဝ်ႈၵေႃႉၼႆႉသမ်ႉမီးထႅင်ႈဢိူဝ်ႈ။ ၼိူဝ်ၽႃႉၵေႃႈမီးၽႃႉ ၼိူဝ်ၵူၼ်းၵေႃႈမီးၵူၼ်းၼႃႇ ယွတ်ႈၵူၼ်းဢၼ်ၼၼ်ႉမီးထႅင်ႈဢိူဝ်ႈ။ ၼႂ်းသၢမ်ၸုမ်းၼႆႉၼႃႇ ၼႂ်းသၢမ်ၸုမ်းၼႆႉ ပိူၼ်ႈႁွင်ႉဝႃႈ သဝ်ၵမ်ႇၽႃႉၼႆဝႃႈ မီးဢိူဝ်ႈ သဝ်ၵမ်ႇၽႃႉ။ သဝ်ၵမ်ႇၽႃႉၼႆႉပဵၼ်ႁိုဝ်ၼႆ လုၵ်ႈဢွၼ်ႇဢသၢၵ်ႈ 28 ၼႆႉ ပိူၼ်ႈၵေႃႈဢဝ်မႃးႁဵတ်းၸွမ်ပွင်သိုၵ်းပိူၼ်ႈ တိုၵ်းၼႃႇ တိုၵ်းဢဝ် ၵူၼ်းဢူးသမ်ႉပေႃးၵၢၼ်ႉ ၵူၼ်းဢူးၼႆႉပဵၼ်ထဵပ်ႈၽၸဝ်ႈၵၼ်ၼႃႇ။ ဢၼ်ၵွပ်ႈပိူဝ်ႈၵူၼ်းဢူးၼႆႉ ၵူၼ်းႁဝ်းၶႃႈၼႆႉ ယႃႇပေလၢတ်ႈၵႂၢမ်းဢၼ်ဝႃႈ ၶေႃႈၵႂၢမ်းဢၼ်ဝႃႈ သၢင်ႈၽႅပ်ႉပိူၼ်ႈၼႆႉ သတိတႄႉတႄႉ ယႃႇပေလၢတ်ႈႁေၵေႃႉၼႃႇ။ ၽႂ်ၵေႃႈယဝ်ႉ ယႃႇပေလၢတ်ႈၵႂၢမ်းထၢင်ႇလဵၵ်ႉပိူၼ်ႈ ၵႂၢမ်းသၢင်ႈၽႅပ်ႉပိူၼ်ႈၼႆႉ ယႃႇပေလၢတ်ႈလႃးလႃး။ ၵူၼ်းဢူးၼႆႉ ၵွပ်ႈပိူဝ်ႈလၢတ်ႈၵႂၢမ်းၶေႃႈၼႆႉ မၼ်းတူၵ်းသုမ်း။ လုၵ်ႈဢွၼ်ႇမိူဝ်ႈဝႃးၵေႃႈ သူပ်းတိုၵ်ႉမဵၼ်ၼူမ်းဢေႃႈ ဝႃႈၼႆ။ ပေႃးဝႃႈၵူၼ်းဢူးၼႆႉ ဢသၢၵ်ႈမီး 50 ဢႃႉ လုၵ်ႈဢွၼ်ႇဢၼ်ၶိုၼ်ႈမႃးပဵၼ်ၵူႈဢၼ်တေသူႈၵပ်းမၼ်းၼႆႉ ဢသၢၵ်ႈ 28 ၵၼ်ၼႃႇ မၼ်းထၢင်ႇလဵၵ်ႉ။ ပေႃးထၢင်ႇလဵၵ်ႉၵေႃႈသုမ်း။ ႁဝ်းထၢင်ႇလဵၵ်ႉပိူၼ်ႈ ႁဝ်းသၢင်ႈၽႅပ်ႉပိူၼ်ႈၼႆႉ သုမ်းၼႃႇ။ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေသၢင်ႈၽႅပ်ႉပိူၼ်ႈ။ ႁၼ်တူဝ် ဢမ်ႇႁၼ်ၵၢမ်ႇ ႁၼ်တူဝ် ဢမ်ႇႁၼ်ၺၢၼ်ႇ။ ၵူၼ်းဝႅၵ်ႇဢလၢမ်ႇၼႆႉႁၼ်ဢိူဝ်ႈ ၵူၼ်းဝႅၵ်ႇၵၢမ်ႇၼႆႉႁဝ်းဢမ်ႇႁၼ်။ ၵူၼ်းမၢင်ၵေႃႉၼႆႉ ပႃႇရမီႇၶဝ်ပႃးမႃးၼႃႇ လွင်ႈဝႆႉၽိပ်ႉၼႆႉ ၵိူတ်ႇမႃးၼႆႉ သမ်ႉပေႃးလႅတ်းမႃးၵမ်းလဵဝ်ၶႃႈ။ ၵႂႃႇသွၼ်ႁူင်းႁဵၼ်း ဢသၢၵ်ႈ 9 ၶူပ်ႇၼိုင်ႈၵၼ် ၵူၼ်းၵေႃႉၼႆႉလႅတ်းထူၼ်ႈ။ လုၵ်ႈဢွၼ်ႇမိူင်းထႆးၼႆႉ ဢသၢၵ်ႈ 2 ၶူပ်ႇ တူၺ်းၼႂ်းထီႇဝီႇၶႃႈလူး ဢသၢၵ်ႈ 2 ၶူပ်ႇၼႆႉ တွၵ်ႇပၢႆးၼပ်ႉၼႆႉ လႅတ်းလိူဝ်ၵူၼ်းဢသၢၵ်ႈ 50 လႅတ်းလိူဝ်ဢသၢၵ်ႈၵူၼ်းဢသၢၵ်ႈ 30 ၶႃႈဢေႃႈ။ ၵူၼ်း 30 ၼႆႉလင် ၵူၼ်း 30 ၼႆႉ တိုၵ်ႉလႆႈၸႂ်ႉၶိူင်ႈၶိတ်းလဵၵ်ႉၶႃႈဢေႃႈ။ บวก 1 บวก 3 บวก 3 บวก 4 บวก 10 บวก 8 บวก 9 บวก 10 บวก 3 บวก 8 บวก 9 บวก 10 บวก 3 บวก 8 บวก ၽႄႈၼႆႉ ပေႃးၵူၼ်းလၢတ်ႈယဝ်ႉၼႆ ၵူၼ်းလူင်လၢတ်ႈယဝ်ႉ လုၵ်ႈဢွၼ်ႇၼႆႉ တွပ်ႇလႆႈၵမ်းလဵဝ်ဢႃႈ တမ်ႈလူဝ်ႇၸႂ်ႉၶိူင်ႈၶိတ်းလဵၵ်ႉၶႃႈ။ ၼၼ်ႉ တွၼ်ႈ 2 ၶူပ်ႇၶႃႈၼႃႇ။ လုၵ်ႈဢွၼ်ႇ ဢၸရိယၼႆႉ ၵိူတ်ႇမႃးယဝ်ႉၶႃႈ။ ၵူၼ်းလူင် ဢသၢၵ်ႈ 50 ၼႆႉ တိုၵ်ႉလႆႈၼပ်ႉၶိူင်ႈ บวก ลบ คูณ หาร ၶိူင်ႈၶိတ်းလဵၵ်ႉၼႆႉ ၵႂၢမ်းတႆးဝႃႈႁိုဝ် ၸၢၵ်ႈၼပ်ႉၼေႃႈ ၸၢၵ်ႈၼပ်ႉ ၸၢၵ်ႈၼပ်ႉ ပွင်း 1 ပွင်း 2 ပွင်း 3 ပွင်း 4 ပွင်း 5 ပွင်း 6 ပွင်း 7 ပွင်း 8 ပွင်း 9 ပွင်း 10 ပွင်း 5 ပွင်း 6 ပွင်း 7 ပွင်း 8 ပွင်း 9 ပွင်း 5 ပွင်း 6 ပွင်း 7 ပွင်း 8 ပွင်း 9 မီးၵႃႈႁိုဝ်ၼႆႉ ၵူၼ်းဢၼ်လၢတ်ႈၼႆႉ ယင်းလႆႈယိပ်း ၵူၼ်းလူင်ၼႆႉ ယင်းလႆႈယိပ်းၸၢၵ်ႈၼပ်ႉ။ လုၵ်ႈဢွၼ်ႇဢၼ်ၸုၵ်းႁႂ်ႈထွမ်ႇၼၼ်ႉ ဢမ်ႇလႆႈယိပ်းသင်ၶႃႈ လၢတ်ႈမႃးမႅၼ်ႈၵမ်းလဵဝ်ၶႃႈ။ ၼႆႉၼႃႇ လုၵ်ႈဢွၼ်ႇမၢင်ၵေႃႉၼႆႉ ၵိူတ်ႇပႃးမႃး ပိူၼ်ႈႁွင်ႉဝႃႈ ဢၸရိယၼႆႉ ၵိူတ်ႇပႃးမႃးၶႃႈ။ 2 ၶူပ်ႇၼႆၶႃႈၼႆႉ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေသၢင်ႈၽႅပ်ႉပိူၼ်ႈ လူဝ်ႇလႆႈမီးသတိၼႃႇ လူဝ်ႇလႆႈမီးသတိ လဵၵ်ႉၶၢတ်ႇ ႁဵတ်းသင်ၵေႃႈ ႁဵတ်းတႄႉတႄႉၼႃႇ ႁဵတ်းသင်ၵေႃႈ ႁဵတ်းတႄႉတႄႉ ႁဵတ်းသင်ၵေႃႈ ႁဵတ်းတႄႉတႄႉ ပိူၼ်ႈႁွင်ႉဝႃႈ လဵၵ်ႉၶၢတ်ႇ ပုတ်းပုတ်းၶၢတ်ႇၶၢတ်ႇ လႅတ်းၵေႃႈလူဝ်ႇလႅတ်း ဝႆးၵေႃႈလူဝ်ႇဝႆး ႁတ်းၵေႃႈလူဝ်ႇႁတ်း သတိၵေႃႈလူဝ်ႇမီး ဝီႇရိယၵေႃႈလူဝ်ႇမီး တၢင်းၶတ်းၸႂ်ၵေႃႈလူဝ်ႇမီး လွင်ႈၼေႃႈ လွင်ႈမၼ်းၵေႃႈလူဝ်ႇႁူႉလီလီ လူဝ်ႇႁူႉလွင်ႈတီႈၼၼ်ႈ လူဝ်ႇႁူႉလွင်ႈၵေႃႉၼၼ်ႉ လူဝ်ႇႁူႉလွင်ႈၵူၼ်းၵေႃႉၼၼ်ႉ လူဝ်ႇႁူႉလွင်ႈၶဝ်ၼၼ်ႉ လူဝ်ႇႁူႉလွင်ႈႁဝ်းၼၼ်ႉ ႁူႉလွင်ႈၶဝ် ႁူႉလွင်ႈႁဝ်း ႁူႉလွင်ႈႁဝ်း ႁူႉလွင်ႈၶဝ် ႁူႉၸႅင်ႈလႅင်းလီ ႁဵတ်းၵၢၼ်သင်ၵေႃႈဢွင်ႇ ႁူႉပိူၼ်ႈ ႁူႉႁဝ်း ႁဵတ်းၵၢၼ်သင်ၵေႃႈဢွင်ႇ မီးသတိ မီးသမႃႇထိ မီးၺၢၼ်ႇ မီးပိၺ်ႇၺႃႇ ယူႇၸွမ်းသတိ ၵိၼ်ၸွမ်းသတိ ၵႂႃႇၸွမ်းသတိ မႃးၸွမ်းသတိ ယႃႇပေထၢင်ႇလဵၵ်ႉပိူၼ်ႈ ယႃႇပေလၢတ်ႈၵႂၢမ်း ဢၼ်ထၢင်ႇလဵၵ်ႉပိူၼ်ႈ ယႃႇပေလၢတ်ႈၵႂၢမ်းဢၼ်သၢင်ႈၽႅပ်ႉပိူၼ်ႈ ၶေႃႈၵႂၢမ်းသွင်ၶေႃႈၼႆႉ ယႃႇလၢတ်ႈလႃးလႃး ႁႂ်ႈလူင်းမိုဝ်းႁဵတ်း ႁဵတ်းတူဝ်ထူပ်း ႁႂ်ႈႁဵတ်းၵၢၼ်ထူပ်းမိုဝ်း ဝႆးဝႆး ႁဵတ်းႁႂ်ႈလႅပ်ႈလွႆႉ ႁဵတ်းႁႂ်ႈၶႅမ်ႉ ႁဵတ်းႁႂ်ႈထိုင်တီႈ ၶတ်းၸႂ်ႁဵတ်း မိူဝ်ႈလႂ်မိူဝ်ႈႁဵတ်း ႁဵတ်းထိုင်တီႈ ႁဵတ်းၶႅမ်ႉၶႅမ်ႉ ႁဵတ်းႁႂ်ႈလႅပ်ႈလွႆႉ မိူဝ်ႈလႂ်ပဵၼ်ၵူၼ်းတီႇသူၼ် တီႇၶႅမ်ႉၶႅမ်ႉ ပေႃးဢမ်ႇတီႇၶႅမ်ႉ ၶိူဝ်းမၼ်းတေၵွင်ႉတိၼ်လူမ်ႉ တီႇၵေႃႈတီႇၶႅမ်ႉၶႅမ်ႉ ၽဵဝ်ႈၵေႃႈၽဵဝ်ႈၶႅမ်ႉၶႅမ်ႉ ယႃႇပေႁဵတ်းမူၵ်းထူမ် ဝဵၵ်ႉပဵၼ်တီႈ ထူမ်ပဵၼ်တီႈ ဝဵၵ်ႉပဵၼ်တီႈ ထူမ်ပဵၼ်တီႈ ဢမ်ႇလီ ဝဵၵ်ႉႁႂ်ႈၸၢပ်ႈၵၼ် ပေႃးတီႇသူၼ်ၵေႃႈတီႇႁႂ်ႈၸၢပ်ႈၵၼ် ၵမ်းပေႃးၶိူဝ်းမၼ်းၶၢတ်ႇ ၶိူဝ်းတေၵွင်ႉတိၼ်လူမ်ႉ ႁဵတ်းသင်ၵေႃႈယဝ်ႉ ႁႂ်ႈမိူၼ်ၼၼ်ၵႃႈ ႁဵတ်းသင်ၵေႃႈႁႂ်ႈမိူၼ်ၼၼ်ၵႃႈ ႁဵတ်းသင်ၵေႃႈႁဵတ်း ပႃးၸႂ်ပႃးၶေႃး ၶတ်းၸႂ်ႁဵတ်း မၼ်းတေလႆႈၵုသူဝ်ႇ တေလႆႈၶိုၼ်ႈၼိပ်ႉပၢၼ်ႇ တေလႆႈၶိုၼ်ႈမိူင်းၽီမိူင်းသၢင် ပေႃးႁဵတ်းပႃးၵုသူဝ်ႇ ပႃးၸေႇတၼႃႇ ၼႃႇ လူဝ်ႇၶတ်းၸႂ် မိူင်းၽီမိူင်းၼိပ်ႉပၢၼ်ႇ ပေႃးႁဝ်းႁဵတ်းတၢင်းလီ လႆႈၶိုၼ်ႈဢမ်ႇႁၢင်ႉ။ ၼိပ်ႉပၢၼ်ႇမိူင်းၵူၼ်းၵေႃႈၶျၢမ်းသႃႇ ၼိပ်ႉပၢၼ်ႇမိူင်းၽီၵေႃႈၶျၢမ်းသႃႇ ၼိပ်ႉပၢၼ်ႇမိူၼ်ၵၼ်။ လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိ ဢမ်ႇမီးႁႂ်ႈၶတ်းၸႂ်ႁႃ ဢမ်ႇမီးႁႂ်ႈၶတ်းၸႂ်ႁဵၼ်း ဢမ်ႇႁူႉ ႁႂ်ႈၶတ်းၸႂ်ႁႃ၊ ဢမ်ႇႁူႉ ႁႂ်ႈၶတ်းၸႂ်ႁဵၼ်း။ တၢင်းၵိၼ် ပိူၼ်ႈလဵင်ႉ ၵွပ်ႈသင်လႄႈ မၼ်းလဵင်ႉႁဝ်းၼႆ တူၺ်းလီလီ ယႃႇပေလၢတ်ႈလီၵိၼ်။ တၢင်းလၢတ်ႈ မၼ်းမႃးလၢတ်ႈၵႂၢမ်းၶေႃႈၼႆႉ မၼ်းၶႂ်ႈဝႃႈၸိူင်ႉႁိုဝ် သတိထွမ်ႇၶေႃႈၵႂၢမ်းမၼ်းသေၵွၼ်ႇ ယႃႇပေၵွႆႈတွပ်ႇၵမ်းလဵဝ်။ တၢင်းၵႂႃႇ ၼိုင်ႈယၢင်ႈ ၼိုင်ႈယၢင်ႈ ဢၼ်ႁဝ်းယၢင်ႈၵႂႃႇၼၼ်ႉ ပႃးဢႃႇယုႁဝ်းၼၼ်ႉ ပႃးဢသၢၵ်ႈႁဝ်း ယႃႇပေလၢတ်ႈလီၵႂႃႇ။ တၢင်းႁဵတ်း တၢင်းလၢတ်ႈ တၢင်းဝူၼ်ႉ ႁႂ်ႈယူႇၼႂ်း သမႃႇထိ သတိ ပိင်ႇၺႃႇ သၢမ်ဢၼ်ၼႆႉတႃႇသေႇ။ ယူႇသတိ လၢတ်ႈသတိ ႁဵတ်းသတိ ယူႇၼႂ်းသမႃႇထိ။ ပေႃးမီးသမႃႇထိ မီးသတိ ပိင်ႇၺႃႇ ဢၼ်ဝႃႈတေပေႃႇမႃး။ ပေႃးပိင်ႇၺႃႇပေႃႇမႃး ႁဵတ်းသင်ၵေႃႈ တေဢမ်ႇၽိတ်းဢမ်ႇပိူင်ႈ။ လူဝ်ႇလႆႈမီးသတိ လူဝ်ႇလႆႈမီးသမႃႇထိ တေလႆႈမီးပိင်ႇၺႃႇ ပေႃႇမႃးၼႂ်းၵွၵ်းႁူဝ် တႃႇသေႇ ၵူႈၶိင်ႇၵူႈယၢမ်း။ မီးပီႈၼွင်ႉထၢမ်မႃး လိူၼ်လတၢမ်ႇ၊ လိူၼ်လတၢမ်ႇၼႆႉၵေႃႈ တွင်းဝႆႉၶႃႈလႃႈ။ သဵင် 59 မႃၼမ်၊ 60 ၵမ်လီသႃႇ၊ 37 11 ဢွၵ်ႇၵိင်ႇ၊ 48 ထိုင်ၸဵဝ်ယၢဝ်းၼႃႇ တွင်းဝႆႉၼႃႇ။ ၸဝ်ႈၵၢင်းသိူဝ်ၶဝ်သွၼ်ဝႆႉၼႆႉ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ မႃၼမ်၊ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ၊ ၸဵင် 59 မႃၼမ်၊ 60 ၵမ်လီသႃႇ၊ 37 11 ဢွၵ်ႇၵိင်ႇ၊ 48 ထိုင်ၸဵဝ်ယၢဝ်း။ လိူၼ်ၸဵင် လိူၼ်ႁႃႈ လိူၼ်ၵဝ်ႈ လတၢမ်ႇၵူၼ်းဝၼ်းၽတ်း လတၢမ်ႇၵူၼ်းဝၼ်းသဝ်။ 60 ၵမ်လီသႃႇ လိူၼ်ႁူၵ်း လိူၼ် 10 လိူၼ်ၵမ် လတၢမ်ႇၵူၼ်းဝၼ်းသုၵ်း ဝၼ်းပုတ်ႉ။ 37 11 ဢွၵ်ႇၵိင်ႇ လိူၼ်သၢမ် လိူၼ်ၸဵတ်း လိူၼ် 11 လတၢမ်ႇၵူၼ်းဝၼ်းဢႃးတိတ်ႉ လတၢမ်ႇၵူၼ်းဝၼ်းၸၼ်။ 48 ထိုင်ၸဵဝ်ယၢဝ်း လိူၼ်သီႇ လိူၼ်ပႅတ်ႇ လိူၼ် 12 လတၢမ်ႇၵူၼ်းဝၼ်းဢင်းၵၢၼ်း။ ၵျၢၵ်ႈဢုမ်သူပ်းဝႆႉ ၵျၢၵ်ႈဢုမ်သူပ်းဝႆႉ တွင်းဝႆႉ။ ၼႂ်းလိူၼ်လတၢမ်ႇၼႆႉႁမ်ႉ လိူၼ်လတၢမ်ႇၼႆႉႁမ်ႉ ဢဝ်မေးမႂ်ႇ ၶိုၼ်ႈႁိူၼ်းမႂ်ႇ သိုဝ်ႉၶမ်းမႂ်ႇ သိုဝ်ႉၵႃးမႂ်ႇ ၶၢႆႉတီႈယူႇ ၸိူဝ်းၼႆႉ သမ်ႉလႆႈသတိဝႆႉ ပုၼ်ႈတႃႇၵူၼ်းႁိူၼ်းၼႆႉ ဢမ်ႇပႃးၵူၼ်းသိုၵ်း ဢမ်ႇပႃးရႁၢၼ်းသင်ႇၶႃႇ။ ၵူၼ်းသိုၵ်းတင်းရႁၢၼ်းသင်ႇၶႃႇၼႆႉ ၶဝ်ၸဝ်ႈယူႇၼိူဝ်လေႃးၵ ဢမ်ႇလူဝ်ႇတူၺ်းလေႃးၵၶႃႈ။ ၵူၼ်းသိုၵ်းၵေႃႈ ဢမ်ႇလူဝ်ႇတူၺ်းလေႃးၵ၊ မုၼ်ၸဝ်ႈမုၼ်ၸၢင်းၵေႃႈ ဢမ်ႇလူဝ်ႇတူၺ်းလေႃးၵ၊ မုၼ်ၸဝ်ႈသင်ႇၶႃႇရႁၢၼ်း ဢမ်ႇလူဝ်ႇတူၺ်းလေႃးၵၶႃႈ။ မၼ်းယူႇၼိူဝ်လေႃးၵယဝ်ႉ။ ဢၼ်ယူႇၼိူဝ်လေႃးၵၼႆႉ ဢၼ်လူဝ်ႇၸွမ်းလေႃးၵၼႆႉ ပဵၼ်ၵူၼ်းဝၢၼ်ႈၸိူင်ႉႁဝ်းၶႃႈၼႆႉ ၵူၼ်းဝၢၼ်ႈၵူၼ်းမိူင်းယူဝ်းယူဝ်းၼႆႉ ယူႇၸွမ်းလေႃးၵ။ ၵူၼ်းသိုၵ်း ဢမ်ႇလူဝ်ႇၸွမ်းလေႃးၵ၊ မုၼ်ၸဝ်ႈမုၼ်ၸၢင်း ရႁၢၼ်းသင်ႇၶႃႇ ဢမ်ႇလူဝ်ႇၸွမ်း။ ၶဝ်ၸဝ်ႈၼႆႉ ၶဝ်မျၢတ်ႈဢႃႉၼႃႇ။ ရႁၢၼ်းသင်ႇၶႃႇ ၶဝ်ၵေႃႈမျၢတ်ႈ ၼိူဝ်ၽီသၢင်သတ်းၵူၼ်း ဝေႇၼေႇယသတ်ႉတဝႃႇ တင်းသဵင်ႈယဝ်ႉ။ သူတ်ႇမုၼ်းၸဝ်ႉ သူတ်ႇမုၼ်းယဵၼ် တႃႇသေႇ ပွင်ႇဝႃႈ မျၢတ်ႈတႄႉတႄႉ။ ၵူၼ်းသိုၵ်း ၶဝ်ၸဝ်ႈဢဝ်ဢသၢၵ်ႈ သၢႆၸႂ် ၼိူဝ်ႉလိူတ်ႈ လူႇဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းယဝ်ႉ။ ၶဝ်ၸဝ်ႈမျၢတ်ႈလိူဝ်ႁဝ်းယဝ်ႉၼႃႇ။ ၶဝ်ၸဝ်ႈဢဝ်တူဝ်ၸႂ် ဢသၢၵ်ႈ ၼိူဝ်ႉလိူတ်ႈၼႆႉ ဢၢပ်ႈလူႇပၼ် ၸိူဝ်ႉၸၢတ်ႈဝၢၼ်ႈမိူင်းယဝ်ႉ။ ၶဝ်ၸဝ်ႈႁဵတ်းၵၢၼ် တႃႇၸိူဝ်ႉၸၢတ်ႈ ၶဝ်ဢမ်ႇလူဝ်ႇတူၺ်းသင်ႁႂ်ႈမဵဝ်း လူဝ်ႇၵႂႃႇမိူဝ်ႈလႂ် ၵႂႃႇလႆႈၵူႈဝၼ်း၊ လူဝ်ႇယၢင်ႈႁဵတ်းလႆႈၵူႈဝၼ်းၼႃႇ။ တၼ်းမိူဝ်ႈလႂ် ႁဵတ်းမိူဝ်ႈၼၼ်ႉၼႃႇ၊ လႆႈၵူႈၶိင်ႇ လႆႈၵူႈယၢမ်း ပဵၼ်မင်ႇၵလႃႇလီတႃႇသေႇၶႃႈယဝ်ႉ။ မႂ်ႇသုင်ၶႃႈ။ 094 594 6648 ဢၼ်ၼႆႉလီၶႃႈ လီဢႃႈ။ လီယဝ်ႉၶႃႈ လီယဝ်ႉၶႃႈ။ ၶႅမ်ႉလႅပ်ႈဢႃႈၼေႃႈ၊ ၶႅမ်ႉလႅပ်ႈၶႃႈ၊ ၶႅမ်ႉလႅပ်ႈတႄႉတႄႉၶႃႈ။ ဢေႃႈ ၶႅမ်ႉလႅပ်ႈတႄႉတႄႉၶႃႈ။ ဢေႃႈ မႂ်ႇသုင်ၶႃႈ။ ဝၼ်းၼၼ်ႉၵေႃႈ ဢေႃႈၶႃႈ မႂ်ႇသုင်ၶႃႈ၊ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်း။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။